မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉ ၵူႈၵူၼ်း ၵူႈၸဝ်ႈ မႂ်ႇသုင်တင်းသဵင်ႈၶႃႈ။ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း လၢႆးၵၢၼ်သႅင်မိူင်းလီ မိူဝ်ႈၼႆႉ ဝၼ်းထီႉ 22 3 လိူၼ် 2565 မိူဝ်ႈဝႃး ၶႃႈလႆႈႁေႃးၵႃႇထႃႇ ပေႃးဝႃႈ ၵူၼ်းၼမ်ၵူၼ်းလၢႆ ၽူႈလဵဝ်ပၼ်ၽူႈလၢႆ ၽူႈလဵဝ် ၵေႃႉလဵဝ် လၢတ်ႈတေႃႇၵူၼ်းတင်းလၢႆလႄႈ ပေႃႈမႄႈပီႈၼွင်ႉ ဢၼ်သူၼ်ၸႂ်ၵႃႇထႃႇၵေႃႈ ၼမ်တႄႉတႄႉ ထူဝ်းမႃးၶွပ်ႈၶုၼ်း ထူဝ်းမႃးၶွပ်ႈၸႂ်ဝႃႈ ယိၼ်းၸူမ်းၼႃႇ။ ႁဝ်းၶႃႈယူႇၼႂ်းႁူၺ်ႈၼႂ်းလွႆ ၼႂ်းထိူၼ်ႇၼႂ်းၶိူဝ်း ဢမ်ႇမီးပပ်ႉလိၵ်ႈ ဢမ်ႇလႆႈတူၺ်းလိၵ်ႈ ဢမ်ႇလႆႈဢၢၼ်ႇလိၵ်ႈ ၵတ်ႉၵႃႈလုင်းသြႃႇႁေႃးၵႃႇထႃႇပၼ်ၼႃႇ ႁဝ်းၵေႃႈတႅမ်ႈဝႆႉ လႆႈႁေႃးၵႃႇထႃႇ ယွၼ်းႁႂ်ႈႁေႃးပၼ်ၼမ်ၼမ်ၼႃႇ လုင်းသြႃႇ ႁေႃးပၼ်ၵူႈမဵဝ်းၵူႈမဵဝ်း ႁေႃးပၼ်တိၵ်းတိၵ်းၼႃႇ။ ႁဝ်းယူႇၼႂ်းထိူၼ်ႇၼႂ်းလွႆ ႁဝ်းတေတႅမ်ႈဝႆႉ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈမီးပပ်ႉလိၵ်ႈၶႃႈ။ ယူႇၼႂ်းလွႆၼႆႉ လိၵ်ႈၵေႃႈဢမ်ႇလႆႈတူၺ်း ပပ်ႉလိၵ်ႈၵေႃႈ ဢမ်ႇၸၢင်ႈၵႂႃႇသိုဝ်ႉၵႃႈလႂ်။ ၵူၼ်းမႃးပၼ်ၵေႃႈဢမ်ႇမီး ၵူၼ်းမႃးၸႅၵ်ႇၵေႃႈဢမ်ႇမီး ၵူၼ်းမႃးၶၢႆၵေႃႈ ၼိုင်ႈၶႅၼ်းဢမ်ႇမီး။ ၸူမ်းၼႃႇၶႃႈ လုင်းသြႃႇ ႁေႃးတိၵ်းတိၵ်းဢႃႉ ႁေႃးပၼ်ၵႃႇထႃႇၼမ်ၼမ်ၼႆဝႃႈ။ ၼိုင်ႈဝၼ်းၼႆႉ မဵဝ်းလႂ်ၵေႃႈလႆႈ ႁႂ်ႈပႃးမႃးၼိုင်ႈပုၵ်ႈၼႆဝႃႈ။ ပိူၼ်ႈဢၼ်ၵူၼ်းယူႇၼႂ်းႁူၺ်ႈၼႂ်းလွႆၼႆႉ ပိူၼ်ႈၸူမ်းၼႃႇဝႃႈ ပိူၼ်ႈၸူမ်းၼႃႇ ပိူၼ်ႈၵေႃႈတႅမ်ႈႁႂ်ႈၶိုၼ်းႁေႃးၶိုၼ်းဢၢၼ်ႇၵႃႇထႃႇၼေႃႈ။ ပိူၼ်ႈၵေႃႈထူဝ်းမႃး ၵေးၸူးတၢင်ႇ ၵေးၸူးတၢင်ႇယႂ်ႇၼမ်ၼႃႇၼႆဝႃႈ ၶွပ်ႈၸႂ်ယႂ်ႇၼမ်ၼႆဝႃႈ။ ဢၼ်ၼႆႉၵေႃႈ ၶႃႈၵေႃႈ ဢေႃႈ သႃႇထု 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 ၸူမ်းၶႃႈ တီႈသူၸဝ်ႈသူၼ်ၸႂ်ၵႃႇထႃႇ ၶႃႈၵေႃႈတေႁေႃးၵႂႃႇ ႁေႃးၵႂႃႇတိၵ်းတိၵ်းၶႃႈ။ ပေႃးၼၼ် သူၸဝ်ႈမီးၶႅတ်းတၢၼ်ႇႁေ မီးၸေႈႁေ မီးၵမ်တႅမ်ႈႁေ ပႂ်ႉတႅမ်ႈဝႆႉၶႃႈလႃႈၼႃႇ။ ၶႃႈတေႁေႃးပၼ်တိၵ်းတိၵ်း ပေႃးဝႃႈသူၸဝ်ႈဝႃႇသၼႃႇပႃးၸိူင်ႉၼၼ်ၵေႃႈ ၵႃႇထႃႇၼႆႉ လီလွတ်ႈတႃႇသေႇၶႃႈၼေႃႈ။ ၵႃႇထႃႇၼႆႉ လီလွတ်ႈတႃႇသေႇ။ ပေႃးဝႃႈၵႃႇထႃႇၼႆႉ ပေႃးလွတ်ႈယဝ်ႉ ႁၼ်ဢၵျူဝ်းၵမ်းလဵဝ်ၶႃႈ။ ၵႃႇထႃႇၵူႈပုၵ်ႈ ၵူႈပုၵ်ႈ ပေႃးတေလွတ်ႈၼႆႉ သူၸဝ်ႈယႃႇပေလိုမ်းၼႃႇ။ ပၵ်းပိူင်မၼ်းမီးဢိူဝ်ႈ ၸီးၵၢၼ်းမၼ်းမီးဢိူဝ်ႈ။ ပိူၼ်ႈလၢတ်ႈဝႆႉဝႃႈ ပေႃးတေလွတ်ႈၵႃႇထႃႇၼႆႉ ဢမ်ႇဝႃႈၵႃႇထႃႇမဵဝ်းလႂ် ဢမ်ႇဝႃႈၵႃႇထႃႇၽႂ် ဢမ်ႇဝႃႈၵႃႇထႃႇဢီႈသင်ၼႃႇ ထိတ်ႉယႃႇပေလိုမ်းလႃးလႃး။ လူဝ်ႇလႆႈလွတ်ႈ ၼမေႃးတသ်သ သၢမ်ၵမ်း ဢွၼ်တၢင်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႆႉ ယႃႇပေလိုမ်းလႃးလႃး။ ပေႃးလွတ်ႈ ၼမေႃးတသ်သ သၢမ်ပႅၼ်ႇယဝ်ႉ ယဝ်ႉၵေႃႈ လွတ်ႈၵႃႇထႃႇၼႃႇ။ ယႃႇပေလိုမ်း ၼမေႃးတသ်သ သၢမ်ၵမ်းၼၼ်ႉ ယႃႇပေလိုမ်း။ ဢၼ်ဢယေးယႂ်ႇၼႃႇၵူၺ်း။ ဢၼ်ၼႆႉ သြႃႇသင်ႇဝႆႉၶႃႈၼႃႇ။ ႁႄႇလူဝ်ႇၶႃႈ။ ဢၼ်ဢမ်ႇၸႂ်ႈၽဵတ်ႉလုၵ်ႈ ဢမ်ႇၸႂ်ႈၽဵတ်ႉလၢႆးၼႄႇ ၵႂႃႇၸႂ်ႉပဵၼ်ႁဵတ်းလၢႆးပၼ်ၼႄႇ ၽဵတ်ႉမၼ်းယၢပ်ႇၼႃႇ လၢႆးၼႄႇ ၵႂႃႇလၢတ်ႈဝႃႈလၢႆးၼႄႇ။ လၢႆးၼႆႉ ငၢႆႈလိူဝ်ပိူၼ်ႈၼေႃႈ မၼ်းဢမ်ႇသဵင်ႈငိုၼ်း ယဝ်ႉၵေႃႈ သူင်ႇၶွင်သူင်ႇၶူဝ်းၵေႃႈ လႆႈၵူႈမဵဝ်းၶႃႈ။ ၸႂ်ႉလွၼ်ႉႁဵတ်းလၢႆးဢႃႈ ပေႃးမႄႈ လုၵ်ႈမႄႈမၼ်းမေႃၼၼ်ႉ ၵႂႃႇၸၢင်ႈပိူၼ်ႈ ဢၼ်ပိူၼ်ႈႁူႉၸၵ်းမဵဝ်းဢႃႈ ပၼ်ပိူၼ်ႈ 20 ဝၢတ်ႇ ႁႂ်ႈပိူၼ်ႈႁဵတ်းပၼ်ၵမ်းလဵဝ်။ ၶဝ်ဢမ်ႇႁူႉၸၵ်းမဵဝ်းလွၼ်ႉၸိူဝ်းၼၼ်ႉ ပေႃးၶဝ်ႁူႉၼႆ ငၢႆႈၼႃႇ ငၢႆႈၼႃႇ လၢႆးၼႆႉ ၵႂႃႇလၢတ်ႈၼႄပိူၼ်ႈ ဢၼ်ပိူၼ်ႈႁူႉၼၼ်ႉၼႃႇ လၢႆးၼႆႉငၢႆႈ တၢင်ႇမဵဝ်းၼႆႉယၢပ်ႇ ပေႃးသူင်ႇၼႂ်းၽဵတ်ႉၼႆႉ မၢင်ပွၵ်ႈႁၢမ်ႈႁၼ်ၼႃႇ သူင်ႇၼႂ်းလၢႆးဢႃႈ ပေႃးၵမ်းပေႃးသြႃႇသူင်ႇပၼ်ၼႂ်းလၢႆးၼႃႇ ၶႃႈ ၶႃႈ ၸူမ်းၶႃႈ။ ၵမ်းၼႆႉ ၵႃႇထႃႇၼႆႉ ပေႃးတေလွတ်ႈၼႆႉ လူဝ်ႇလႆႈသႂ်ႇဝႃႈ ဢုင်း ၼႆၼႃႇ၊ လူဝ်ႇလႆႈသႂ်ႇဝႃႈ ဢုင်း ၼႆ။ ဢၼ်ၼႆႉၵေႃႈ ယႃႇပေလိုမ်း။ ၶေႃႈၵႂၢမ်းဢၼ်ဝႃႈ ဢုင်း ဢၼ်ဝႃႈၼၼ်ႉ မၼ်းပဵၼ်ပထမ တူဝ်မီးၸႂ်တင်းသဵင်ႈႁႃႉၼၼ်ႉ။ ဢမ်ႇဝႃႈၼူၵ်ႉ ဢမ်ႇဝႃႈသတ်းၵူၼ်းမဵဝ်းလႂ် တူဝ်သတ်းတတ်းမႅင်းမဵဝ်းလႂ် ဢမ်ႇဝႃႈၵူၼ်းၼႃႇ လုၵ်ႈဢွၼ်ႇၼႆႉ ပေႃးၵိူတ်ႇမႃးၼႆႉ မၼ်းတေမေႃဢွၼ်တၢင်းသုတ်းၼႆႉ ပဵၼ် ဢုင်း ဢႃ ဢီး ဢႄ ဢူ ဢူဝ် ဢေႃ ဢိုဝ် ဢႃ ဢုင်း ဢၼ်ၼႆႉ ၶဝ်ပႃးမႃးၵိူတ်ႇၵမ်းလဵဝ်ၶႃႈ။ ဢမ်ႇဝႃႈသတ်းမဵဝ်းလႂ်ၶႃႈၼႃႇ ပဵၼ်ၼူၵ်ႉ ပဵၼ်ငူး ပဵၼ်ၼႆႇ ပဵၼ်ၵႆႇ ပဵၼ်ၸွၼ်ႈ ပဵၼ်သိူဝ် ပဵၼ်မီ ပဵၼ်ၵူၼ်းၼႃႇ ပေႃးၵိူတ်ႇမႃးၼႆႉ ဢွၵ်ႇမႃးဢွၼ်တၢင်းသုတ်း။ ပေႃးပဵၼ်ၵႂၢႆးၼႆႉ ပေႃးပဵၼ်ၵႂၢႆးပဵၼ်ဝူဝ်းၼႆႉ ပေႃးၵိူတ်ႇမႃးၼႆႉ မႄႈၼႆႉ ႁွင်ႉဢွၼ်တၢင်းသုတ်းဢႃႉ ၼႃႇ။ ပေႃးၵိူတ်ႇမႃးၼႆႉ ၼၼ်ႉတူဝ်သီႇတိၼ်ၵႃႈ။ ပေႃးသူယၢမ်ႈလဵင်ႉၵႂၢႆး သူၸဝ်ႈၵေႃႈတေႁူႉဢႃႉ။ မႄႈႁွင်ႉ ငႃႉ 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 ၼႆ မႄႈၼႆႉ၊ လုၵ်ႈၼႆႉႁွင်ႉဝႃႈ မႄႈ ၼႆၵမ်းလဵဝ်ဢႃႉ။ ဢၼ်ၼၼ်ႉ ပေႃးၵူၼ်းယၢမ်ႈလဵင်ႉတူဝ်သီႇတိၼ်ၼႆႉ ၶဝ်ႁူႉၵမ်းလဵဝ်ဝႃႈ ဢေႃႈ သတ်းၼႆႉ ပေႃးၵိူတ်ႇမႃးၼႆႉ ၶဝ်ႁွင်ႉမႄႈဢွၼ်တၢင်း။ ပွင်ႇႁၢႆႉဢႃႈ ပေႃးပဵၼ်ဝူဝ်းငၢၼ် ဝူဝ်းၶျူဝ်း ၸင်ႇၵွႆႈႁွင်ႉ ဢုတ်ႇၶူးၼႃႇ၊ ဢုတ်ႇၶူး ဢုတ်ႇၶူး ဢုတ်ႇၶူဝ်ႉ ဢုတ်ႇၶူဝ်ႉၼၼ်ႉ ႁွင်ႉပွင်ႇဝႃႈၼၼ်ႉ ၼၼ်ႉၼႃႇ။ ပေႃးဝႃႈၸိူင်ႉၼၼ်ၵေႃႈ ၵႃႇထႃႇၼႆႉ ၼႂ်းဢၼ်ႁဝ်းတေလွတ်ႈၵႃႇထႃႇသင်ၵေႃႈယဝ်ႉ ႁဝ်းလူဝ်ႇလႆႈလွတ်ႈ ၼမေႃးတသ်သ သၢမ်ၵမ်းၼႃႇ။ ပေႃးလွတ်ႈ ၼမေႃးတသ်သ သၢမ်ၵမ်း ႁဝ်းၵေႃႈလွတ်ႈ ဢုင်း ၼႆႉ တွင်ႈၵႆႉသႂ်ႇၵႃႇထႃႇၼႃႇ။ မိူဝ်ႈၼႆႉၵေႃႈ တေပၼ်ၵႃႇထႃႇၶႅမ်ႉၶႅမ်ႉ မႂ်ႇသုင်ၶႃႈ ပေႃႈသြႃႇ။ တႅမ်ႈဝႆႉၶႃႈၼႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼႃႈ ဝႃႈယဝ်ႉ ဝႃႈသၢမ်ပႅၼ်ႇ။ ပေႃးဝႃႈသၢမ်ပႅၼ်ႇၼႃႈ မႃးဝႃႈၵႃႇထႃႇၼႆႉၼႃႈ။ ၵႃႇထႃႇၼႆႉၵေႃႈ ဢုင်း ၼႃႈ ဢုင်း သီႇလမ်ႇ တိတ်ႉထတု မေ ဢႃႇယု လႃႇၽမ်ႇ လၽတု သပ်ႉပတႃႇ ပိယေႃး ၽဝတု သတ်ႉတႃႇ မေ သေႃးၵ ရေႃးၵႃႇ ဝိၼသ်သၼ်တု။ ၼႃႈ မီးၵႃႈၼႆႉၵူၺ်း ၼႃႈ။ ၵႃႇထႃႇလီၼႆႉ ပေႃးလွတ်ႈတႃႇသေႇ ၼႃႈ လွတ်ႈၸပ်းသူပ်းတႃႇသေႇၼႆႉ လၢပ်ႈလီ မဵတ်ႉတႃႇလီ ၵႃႉၶၢႆလီ လၢပ်ႈလီ ၸူၵ်ႈလီ လၢပ်ႈလီ မဵတ်ႉတႃႇလီ ဢၸုၼ်းလီ မဵတ်ႉတႃႇလီ တၢင်းႁၵ်ႉလီ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၼႃႈ။ ဝႃႈထႅင်ႈၼေႃႈ တေဝႃႈၸဵတ်းပႅၼ်ႇၼႃႈ တေဝႃႈၸဵတ်းပႅၼ်ႇ။ ဢုင်း သီႇလမ်ႇ တိတ်ႉထတု မေ ဢႃႇယု လႃႇၽမ်ႇ လၽတု သပ်ႉပတႃႇ ပိယေႃး ၽဝတု သတ်ႉတႃႇ မေ သေႃးၵ ရေႃးၵႃႇ ဝိၼသ်သၼ်တု။ ဝႃႈၼႆၵူၺ်းၼႃႇ။ သွင်ပႅၼ်ၼႃႇၼႃႇ သွင်ပႅၼ်ၼႃႇ သွင်ပႅၼ်ၼႃႇ။ ဢုင်း ၸီးလမ် တိထတု မေ ဢႃႇယု လႃႇၽမ် လၽတု သပ်ႉပတႃ ပိယေႃး ၽဝတု သတႃ မေ သေႃးၵ လေႃးၵႃႇ ဝိၼသ်သၼ်တု။ သၢမ်ပႅၼ်ၼႃႇ။ ဢုင်း ၸီးလမ် တိထတု မေ ဢႃႇယု လႃႇၽမ် လၽတု သပ်ႉပတႃ ပိယေႃး ၽဝတု သတႃ မေ သေႃးၵ လေႃးၵႃႇ ဝိၼသ်သၼ်တု ၼႃႇ။ သီႇပႅၼ်ၼႃႇ။ ဢုင်း ၸီးလမ် တိထတု မေ ဢႃႇယု လႃႇၽမ် လၽတု သပ်ႉပတႃ ပိယေႃး ၽဝတု သတႃ မေ သေႃးၵ လေႃးၵႃႇ ဝိၼသ်သၼ်တု။ ႁႃႈပႅၼ်ၼႃႇၼႃႇ ႁႃႈပႅၼ်ၼႃႇ။ ထႅင်ႈသွင်ပႅၼ်ၼႆႉ တဵမ်ၸဵတ်းပႅၼ်ၼႃႇ။ ဢုင်း ၸီးလမ် တိထတု မေ ဢႃႇယု လႃႇၽမ် လၽတု သပ်ႉပတႃ ပိယေႃး ၽဝတု သတႃ မေ သေႃးၵ လေႃးၵႃႇ ဝိၼသ်သၼ်တု ၼႃႇ ဝိၼသ်သၼ်တု ၼႃႇ။ ႁူၵ်းပႅၼ်ယဝ်ႉ ၼႃႇ။ ထႅင်ႈပႅၼ်ၼႃႇ တဵမ်ၸဵတ်းပႅၼ်ၼႃႇ။ ဢုင်း ၸီးလမ် တိထတု မေ ဢႃႇယု လႃႇၽမ် လၽတု သပ်ႉပတႃ ပိယေႃး ၽဝတု သတႃ မေ သေႃးၵ လေႃးၵႃႇ ဝိၼသ်သၼ်တု ၼႃႇ။ ယဝ်ႉ ၸဵတ်းပႅၼ်။ ၼႆႉပဵၼ်ၵႃႇထႃႇလီ ၸဝ်ႈသြႃႇတေႃႇလူင် ၵျွင်းပႃႇမႆႉ ၼႃႇ ၸဝ်ႈသြႃႇလူင် ၸဝ်ႈသြႃႇတေႃႇလူင် ၵျွင်းပႃႇမႆႉ ၶဝ်ၸဝ်ႈပီႈၼွင်ႉ ဢဝ်လွတ်ႈၸပ်းသူပ်းတႃႇသေႇယဝ်ႉ ဢဝ်ၼပ်ႉမၢၵ်ႇၵေႃႈလႆႈ ဢဝ်ဝႆႈၽြႃးၵေႃႈလီ လွတ်ႈတႃႇသေႇ ၸပ်းသူပ်းတႃႇသေႇၵေႃႈလီတႄႉတႄႉ ပဵၼ်ၵႃႇထႃႇလီ ယူႇလီ လၢပ်ႈလီ မဵတ်ႉတႃႇလီ ၵႃႇထႃႇလီ ၸဝ်ႈသြႃႇ ၵျွင်းပႃႇမႆႉ ပၼ်ဝႆႉယဝ်ႉ ၼႆၶႃႈ။ ၶွပ်ႈၸႂ်ၶႃႈ။ ၶွပ်ႈၸႂ် ၶွပ်ႈၸႂ် ၸဝ်ႈသြႃႇၵျွင်းပႃႇမႆႉၼေႃႈ။ ၸဝ်ႈသြႃႇၵျွင်းပႃႇမႆႉၼႆႉ ၶဝ်ၸဝ်ႈမီးပီႈၼွင်ႉသၢမ်ၵေႃႉ ပဵၼ်မုၼ်ၸဝ်ႈၼင်ႈၵျွင်းတင်းသၢမ်ၵေႃႉ ပီႈၼွင်ႉၶဝ်ၼႃႇ။ ၶဝ်ၸဝ်ႈပီႈၼွင်ႉၼႆႉ ၵိူတ်ႇမႃးႁေၵေႃႈ လႆႈပဵၼ်ၵပ်ႉပီႇ ပဵၼ်ၸဝ်ႈသၢင်ႇ ပဵၼ်မုၼ်ၸၢင်း ပဵၼ်မုၼ်ၸဝ်ႈ လႄႈ ၼင်ႈၵျွင်းတင်းသၢမ်ၵေႃႉ။ ၶဝ်ၸဝ်ႈပီႈၼွင်ႉသၢမ်ၵေႃႉ ပဵၼ်ၵူၼ်းၸၢႆး လႆႈၼင်ႈၵျွင်းသၢမ်ၵျွင်း။ ၶဝ်ၸဝ်ႈၵေႃႈ ၵတ်ႉၶႅၼ်ႇလွင်ႈပေႇတၢင်ႇၵႃႇလႃး လွင်ႈၵႃႇထႃႇတဵၼ်းဢၢင်း တႄႉတႄႉဝႃႈဝႃႈ။ ပေႃးဝႃႈၶဝ်ၸဝ်ႈတႅမ်ႈဝႆႉ ပပ်ႉၶဝ်ၸဝ်ႈ ဢၼ်ပဵၼ်ပပ်ႉလေႃးၵ ပေႇတၢင်ႇၵႃႇလႃးၼႆႉၼႃႇ လွင်ႈတဵၼ်းဢၢင်း တဵၼ်းဢၢင်းၵူႈမဵဝ်း ၽိုၼ်ပေႇၽိုၼ်ၵျၢမ်း ၶဝ်ၸဝ်ႈတႅမ်ႈဝႆႉ။ ၶဝ်ၸဝ်ႈတင်းသၢမ်ၸဝ်ႈ ဢွၵ်ႇပပ်ႉၼႃႇ ဢွၵ်ႇပပ်ႉတင်းသၢမ်ၸဝ်ႈ။ ၶဝ်ၸဝ်ႈတႅမ်ႈႁေၵေႃႈ ပေႃႉတၢင်ႇလိၵ်ႈ ဢၼ်တၢင်ႇၸၢၵ်ႈဢႃႈ တၢင်ႇၸၢၵ်ႈ ပေႃႉႁူင်းၽိမ်းၼၼ်ႉၼႃႇ ပိူၼ်ႈႁွင်ႉပုင်ႇၼႃႈတႆးၼၼ်ႉၼႃႇ။ ပေႃႉႁေၵေႃႈ ပိုၼ်ၽႄႈ မီးတင်းသၢမ်ၸဝ်ႈၶႃႈ။ ၶႃႈၵေႃႈမီး ၶႃႈႁဝ်းၵေႃႈမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလႆႈႁူႉဝႃႈ ၶဝ်ၸဝ်ႈသၢမ်ၸဝ်ႈၼႆႉ ၵတ်ႉၶႅၼ်ႇၼႃႇ ပဵၼ်မုၼ်ၸဝ်ႈတႆးႁဝ်းၼႆႉလႄႈ ၵတ်ႉၶႅၼ်ႇလွင်ႈ ၵႃႇထႃႇတဵၼ်းဢၢင်း ပေႇတၢင်ႇ ၽိုၼ်ပေႇၽိုၼ်ၵျၢမ်း ၶဝ်ၵေႃႈၸဝ်ႈတိုၵ်ႉၵိုတ်းဝႆႉယူႇၼႃႇ။ ပေႃးၸိူင်ႉၼၼ် ပေႃးဝႃႈ ၵေႃႉလႂ် ၸဝ်ႈလႂ် သြႃႇလႂ် သြႃႇပီႈသြႃႇၼွင်ႉႁဝ်းၶဝ် ပေႃႈမႄႈပီႈၼွင်ႉၶဝ် ပေႃးမီးၵႃႇထႃႇလီ ပေႃးမီးၵႃႇထႃႇလီ ပေႃးမီးဢၢင်းလီ တဵၼ်းလီၼႆ လူဝ်ႇလႆႈတႅမ်ႈပဵၼ်ပပ်ႉ ႁႂ်ႈလႆႈႁဵတ်းၶၢႆၶႃႈၼႃႇ။ ပေႃးၸိူင်ႉၼၼ်ၼႆ သူၸဝ်ႈလႆႈတၢႆၵႂႃႇ 1000 ပီ လၢႆႁဵင်ပီၵေႃႈယဝ်ႉ ပပ်ႉလိၵ်ႈသူၸဝ်ႈၼၼ်ႉတႄႉ ဢမ်ႇႁၢႆၶႃႈ တိုၵ်ႉၵိုတ်းဝႆႉယူႇ တေႃႇထိုင်ပၢၼ်လုၵ်ႈပၢၼ်လၢၼ် လႆႈလၢတ်ႈၵႃႇထႃႇသူၸဝ်ႈ လႆႈတႄႇတဵၼ်းဢၢင်းသူၸဝ်ႈ ဢၼ်သူၸဝ်ႈႁဵတ်းဝႆႉၼၼ်ႉၶႃႈ။ ပေႃးသူၸဝ်ႈဢမ်ႇပေႃႉဝႆႉ ဢမ်ႇတႅမ်ႈဝႆႉ ဢမ်ႇႁဵတ်းပပ်ႉဝႆႉတႄႉ ပေႃးသူၸဝ်ႈတၢႆၵေႃႈ မၼ်းၵေႃႈႁၢႆလၢႆၵေႃႈယဝ်ႉၼႃႇ။ ပေႃးဝႃႈ ၽႂ်လႂ်မီးၵႃႇထႃႇလီလီ ၽႂ်လႂ်မီးဢၢင်းလီလီ ၽႂ်လႂ်မီးတဵၼ်းၵတ်ႉၵတ်ႉၼႃႇ တဵၼ်းၵတ်ႉ ဢၢင်းၵတ်ႉ ၵႃႇထႃႇၵတ်ႉ ၸိူဝ်းၼႆႉ ၶဝ်ၼႄႉၼမ်းဝႃႈ ႁႂ်ႈသူၸဝ်ႈပေႃႉပဵၼ်ပပ်ႉ ဢွၵ်ႇမႃးပိုၼ်ၽႄႈဝႆႉ။ ပေႃးဝႃႈ ဢၵျူဝ်း မိူင်းၽီမိူင်းၵူၼ်း ဢၵျူဝ်း ၸၢတ်ႈၼႆႉၸၢတ်ႈၼႃႈ 500 ၸၢတ်ႈ သူၸဝ်ႈတေလႆႈၵုသူဝ်ႇမၼ်း။ ပေႃးဝႃႈ မိူၼ်ၸိူင်ႉၼင်ႇႁဝ်းၶႃႈဝႃႈ ဢၼ်ႁဝ်းၶႃႈႁၼ် ပပ်ႉ ၸဝ်ႈၵၢင်းသိူဝ် ၸဝ်ႈၵေႃးလီႇမိူင်းပၼ်ႇ ၶဝ်ၸဝ်ႈတႅမ်ႈဝႆႉ လႄႈ ၸဝ်ႈၽႃႉမိူင်းပွၼ်ၼႃႇ ပပ်ႉ ၽိုၼ်ပေႇၽိုၼ်ၵျၢမ်းၶဝ်ၸဝ်ႈ ယဝ်ႉၵေႃႈ ၸဝ်ႈၽႃႉမိူင်းပၼ်ႇ ယဝ်ႉၵေႃႈ သြႃႇ ဢူးဝိၸိင်ႇတႃႇ ၵျွင်းႁူဝ်ၼမ်ႉ ၸဝ်ႈသြႃႇပိင်ႇၺႃႇသႃႇမိ ၵျွင်းသႅၼ်ဝီ ၸဝ်ႈၼေႃႇၶမ်းမိူင်းၵိုင် ၸိူဝ်းၼႆႉ ၶဝ်ၸဝ်ႈၼႆႉ တႅမ်ႈဝႆႉ ပဵၼ်ပပ်ႉ ဢၼ်ပဵၼ်တဵၼ်းပဵၼ်ဢၢင်းၼႃႇ ႁဝ်းၶႃႈလႆႈဢဝ်မႃး ႁဵတ်းၵိၼ်ႁဵတ်းလူႇ လႆႈၵိၼ်လႆႈလူႇ တေႃႇထိုင်ၵူႈဝၼ်းၼႆႉ ႁဝ်းၶႃႈလႆႈဢဝ်ၼႂ်းပပ်ႉ ဢၼ်ႁဝ်းၶႃႈလႆႈၵဵပ်းႁွမ်တွမ်ၸူးမႃး လႄႈ သြႃႇ တင်းလမ် ၵၼ်ႇတေႃးၶႃႈ သြႃႇတင်းၼမ်တင်းလၢႆ ဢၼ်လႆႈႁပ်ႉၶူးၶဝ်ၸဝ်ႈလႂ် ဢၼ်မၢင်ၸဝ်ႈၵေႃႈဢမ်ႇလႆႈႁပ်ႉ ၶဝ်ၸဝ်ႈမႃးယိုၼ်ႈမႃးပၼ် မႃးမဵတ်ႉတႃႇပၼ်တဵၼ်းဢၢင်းၸိူဝ်းၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈသူၸဝ်ႈ ႁႂ်ႈၽႂ်လႂ်မေႃၵႃႇထႃႇသင် ႁႂ်ႈတႅမ်ႈဝႆႉ ၽႂ်လႂ်မေႃတဵၼ်းမေႃဢၢင်းၸိူင်ႉႁိုဝ်ၵေႃႈ ႁႂ်ႈတႅမ်ႈဝႆႉၼႃႇ။ တႅမ်ႈပဵၼ်ပပ်ႉဝႆႉၶႃႈၼေႃႈ။ မၼ်းတေလႆႈပဵၼ်ဢမူၺ်ႇပၼ်လုၵ်ႈလၢၼ် ဝၼ်းမိူဝ်းၼႃႈၶႃႈ။ ၸင်ႇၼၼ်ၵေႃႈ ႁဝ်းၶႃႈလူဝ်ႇႁဵတ်းဝႆႉႁႂ်ႈမီးဢၵျူဝ်းၼႃႇ။ တႆးၵေႃႉၶႃႈၼႆႉပဵၼ်သထေးဢေႃႈ၊ တႆးၵေႃႉၶႃႈၼႆႉပဵၼ်သထေး ၵူၺ်းၵႃႈ မၼ်းႁၵ်ႉလိၵ်ႈတႆးၼႃႇ၊ မၼ်းမီးငိုၼ်းၼမ်ၸႃႉ၊ မၼ်းမီးလုၵ်ႈၸၢႆးပဵၼ်လၢႆၵေႃႉ။ မၼ်းဢဝ်ငိုၼ်းႁေၵေႃႈ ဢဝ်လုၵ်ႈၸၢႆးၵႂႃႇႁဵတ်းသင်လွင်းၼႆႉ ၼိုင်ႈပွၵ်ႈၼႆႉ သဵင်ႈ 200,000 ပၢႆ 300,000 ၶႃႈ ငိုၼ်းထႆးၼႆႉ။ ပေႃးၵႂႃႇႁဵတ်းပွႆးမႃးၼႆႉ မၼ်းၵေႃႈမႃးဢုပ်ႇၼႄပေႃႈသြႃႇဝႃႈ လႆႈႁဵတ်းတၢင်းလီဝႃႈ ၶႃႈဢဝ်လုၵ်ႈၶႃႈၵႂႃႇၶၢမ်ႇတီႈၼႆႈၼႆႉ ၶႃႈသဵင်ႈ 200,000 ပၢႆ 300,000 ၼႆႉ ငိုၼ်းထႆးၼႆႉ။ ပေႃႈသြႃႇၵေႃႈဝႃႈ သႃႇထု သႃႇထု ၸူမ်းၸွမ်းဢႃႈ ၸူမ်းၸွမ်းဢဝ်ၼႃႇ သႃႇထု သႃႇထု။ ပေႃးၼႂ်းၸႂ်လိုၵ်ႉလိုၵ်ႉ ပေႃႈသြႃႇတႄႉ ပေႃႈသြႃႇဝႃႈ ငိုၼ်း 300,000 ၼၼ်ႉ ဢဝ်ႁဵတ်းၸဝ်ႈသင်ႇလွင်း လႆႈ ၸဝ်ႈသင်ႇလွင်းၼႆႉ လႆႈယူႇၵျွင်းဢူႈ 5 ဝၼ်း၊ မၢင်ၵေႃႉၵေႃႈ ယူႇ 7 ဝၼ်း။ ဢၼ်လိၵ်ႈၵေႃႈ ဢမ်ႇလႆႈမႃး၊ သပေႇတိယေႃးၵေႃႈ ဢမ်ႇလႆႈမႃး၊ ၶွင်ယူႇ 7 ဝၼ်းၼႆႉ မၼ်းဢမ်ႇတၼ်းမေႃ ဢမ်ႇတၼ်းမေႃ။ ဢၼ်သင်တႃႉဝႃႈ ၵႂႃႇယူႇၵျွင်း လႆႈပဵၼ်ၸဝ်ႈသင်ႇလွင်းႁေၵေႃႈ မုၼ်ၸဝ်ႈၼၼ်ႉသမ်ႉ ပေႃးမုၼ်ၸဝ်ႈသွၼ်ပၼ်လိၵ်ႈတႆး မေႃလိၵ်ႈတႆးႁေ မေႃတႅမ်ႈႁေ မေႃႁေႃးႁေ ၸင်ႇၵွႆႈထၢၵ်ႈၼႆတႄႉ 300,000 ၵေႃႈတၢၼ်ႇဢေႃႈ၊ 300,000 ၵေႃႈတၢၼ်ႇၼႃႇ။ ၵေႃႈမေႃလိၵ်ႈတႆးၼႃႇၼေႃႈ မေႃတႅမ်ႈမေႃႁေႃးမႃးၼႃႇ။ ပေႃးၵႂႃႇယူႇၵျွင်း 3 ဝၼ်း 5 ဝၼ်း 7 ဝၼ်းႁေ ၶိုၼ်းထၢၵ်ႈမႃးၸူးပေႃႈမႄႈတႄႉ ၸဝ်ႈသၢင်ႇဢွၼ်ႇၼၼ်ႉၼႃႇ ဢၼ်ၼႃႇ ဢၼ်ဝၼ်းမိူဝ်းၼႃႈမႃး လိၵ်ႈတႆးၵေႃႈ ဢမ်ႇလႆႈမေႃ မၼ်းမေႃ။ ပေႃးမႃးယူႇႁိူၼ်းၵေႃႈ သမ်ႉၶိုၼ်းၸွႆႈၵၢၼ်ပေႃႈမႄႈႁေ ဢၼ်သမ်ႉၶိုၼ်းၸွႆႈၵၢၼ်ႁိူၼ်းႁေ ပေႃးပိူၼ်ႈၽုၺ်ႇႁူင်းႁဵၼ်း သမ်ႉၶိုၼ်ႈႁူင်းႁဵၼ်းႁေၼႆႉ ဢၼ်ၼၼ်ႉၼႃႇ ပိူၼ်ႈ ၵႂၢမ်းမႃးၼႆႉ မီးၶေႃႈ ၶႅမ်ႉၸႃႉ။ ၵႂၢမ်းမႃးၼႆႉ ပိူၼ်ႈဝႃႈ ၵလေးမၢၵ်ႇၵွင်း လူၵီးၶွင်း ၼႆဝႃႈ။ တွင်းသူၸဝ်ႈ ၸိူဝ်းဢၼ်ႁူႉၵႂၢမ်းမၢၼ်ႈၼႆႉ တေႁူႉ၊ ပေႃးဢမ်ႇႁူႉၵႂၢမ်းမၢၼ်ႈၼႆႉ ၶႃႈပိၼ်ႇၼႆ။ လုၵ်ႈဢွၼ်ႇၼႆႉၼႃႇ လုၵ်ႈဢွၼ်ႇတေပဵၼ်ႁိုဝ်ၼႆႉ မၼ်းယူႇၼႂ်းမိုဝ်းပေႃႈမႄႈမၼ်းၼႃႇ။ လုၵ်ႈဢွၼ်ႇၼႆႉ မၼ်းမီးတၢင်းၽိတ်းသင်ၵူၺ်း ပေႃႈမႄႈမၼ်းၼႃႇ။ ပေႃးဝႃႈ ႁၼ်လုၵ်ႈဢွၼ်ႇပဵၼ်ႁိုဝ်ၼႆၼႆႉ ယႃႇပေၵႂႃႇၼႄးလုၵ်ႈဢွၼ်ႇၼႃႇ၊ ႁႂ်ႈၵႂႃႇၼႄးပေႃႈမႄႈမၼ်းၼႃႇ ၼႃႇ။ ယွၼ်ႉဝႃႈပေႃႈမႄႈမၼ်းၼႃႇ ယွၼ်ႉပေႃႈမႄႈမၼ်း သွၼ်ၸိူင်ႉၼၼ်ၼႃႇ။ ပေႃႈမႄႈသွၼ်ၸိူင်ႉႁိုဝ်ၵေႃႈ လုၵ်ႈလၢင်းၵေႃႈပဵၼ်ၸိူင်ႉၼၼ်ၼႃႇ။ ပေႃႈမႄႈႁဵတ်းၸိူင်ႉႁိုဝ်ၵေႃႈ လုၵ်ႈလၢင်းၵေႃႈႁဵတ်းၸိူင်ႉၼၼ်ၼႃႇ။ ပေႃႈမႄႈမၼ်းပဵၼ်ၸိူင်ႉႁိုဝ်ၵေႃႈ လုၵ်ႈလၢင်းမၼ်းၵေႃႈပဵၼ်ၸိူင်ႉၼၼ်ၼႃႇ ၼႃႇ။ ပေႃးဝႃႈပေႃႈမႄႈသင်ႇသွၼ်ဢွၼ်လီ ၸီႉၼႄသဵၼ်ႈတၢင်း ဝၢင်းၽႅၼ်ပၼ်ဢၼႃႇၶူတ်ႉ ၶဝ်တမ်းဝၢင်းပၼ်ၶဝ် ၶႅမ်ႉၶႅမ်ႉပၼ်ၼႆ လုၵ်ႈလၢင်းႁဝ်းၼႃႇ ပေႃးၶဝ်ၵေႃႈယႂ်ႇမႃး ႁဝ်းၵေႃႈလႆႈပိုင်ႈ ႁဝ်းၵေႃႈလႆႈပိုင်ႈ။ ပေႃးႁဝ်းဢမ်ႇလႆႈတမ်းဝၢင်း ပူၵ်းပွင်ပၼ်ၶဝ်ၶႅမ်ႉပၼ်ၼႆ ပေႃးယႂ်ႇမႃးၼႆ ပဵၼ်လွင်ႈၵိတ်ႇၶႂၢင် တူင်ႇဝူင်းၵူၼ်း ပဵၼ်လွင်ႈၵိတ်ႇၶႂၢင် ပေႃႈမႄႈပီႈၼွင်ႉ။ ပေႃးဝႃႈမၼ်း သဵၼ်ႈတၢင်းဢၼ် ၽဝၸၢတ်ႈပၢၼ် ၵိူတ်ႇပဵၼ်ၵူၼ်းမႃးၼႆႉ ပထမသြႃႇၼႆႉ ပဵၼ်ပေႃႈမႄႈၵမ်းလဵဝ်။ ပထမသြႃႇမၼ်း ဢွၼ်ႁဵတ်းၸိူင်ႉႁိုဝ်ၵေႃႈ လုၵ်ႈၵေႃႈမေႃၸိူင်ႉၼၼ်ၵူၺ်း။ ပထမသြႃႇမၼ်း ပဵၼ်ၵူၼ်းၸိူင်ႉႁိုဝ်ၼႆၵေႃႈ လုၵ်ႈလၢင်းၵေႃႈပဵၼ်ၵူၼ်းၸိူင်ႉၼၼ်။ ၸင်ႇဝႃႈ ပေႃႈမႄႈၼၼ်ႉပဵၼ် ပထမသြႃႇၶွင်လုၵ်ႈ၊ လုၵ်ႈၶႃႈတေယိူင်ႈပေႃႈမႄႈၼၼ်ႉၼႃႇ ၼႃႇ။ မၼ်းလီႁႃႉၼႆတႄႉ ဢမ်ႇၸႂ်ႈ လီ လီၵူႈမဵဝ်းဢႃႉ။ ဢၼ်ၶႃႈဝႃႈၸိူဝ်းၼႆႉ လီယူႇၼႃႇ လီယူႇ။ ဢၼ်ႁဵတ်းတၢင်းလီၵေႃႈ လီယူႇ၊ ဢၼ်ၶၢမ်ႇသွင်ႇလွင်းၵေႃႈ လီယူႇၼႃႇ။ ၵူၺ်းၵႃႈ ၶႂ်ႈႁႂ်ႈယွၼ်းထႅင်ႈဢိတ်းၼိုင်ႈ၊ ၸိူင်ႉႁိုဝ်ၵေႃႈ ၶၢမ်ႇယဝ်ႉၵေႃႈ ယွၼ်းႁႂ်ႈ 2 လိူၼ်ၼိုင်ႈ၊ ယွၼ်းမဵတ်ႉတႃႇႁႂ်ႈ 2 လိူၼ် ႁႂ်ႈလႆႈယူႇတီႈၵျွင်းႁေ မေႃလိၵ်ႈတႆးႁေ မေႃတႅမ်ႈမေႃႁေႃးႁေ ၸင်ႇၵွႆႈထၢၵ်ႈ။ မၼ်းတေၵိုင်ႇတင်းသဵင်ႈငိုၼ်း 300,000။ ၵုသူဝ်ႇၵေႃႈလႆႈ ဢၵျူဝ်းၵေႃႈလႆႈ တင်းၵူႈၽၢႆႇၵူႈတၢင်းဢႃႉၼႃႇ၊ တင်းသႃႇသၼႃႇ ႁိူဝ်ႈႁိူင်းပိူင်းသႂ်ၵေႃႈမႅၼ်ႈဢႃႉ လႆႈဢႃႉ။ တင်းလုၵ်ႈဢွၼ်ႇၵေႃႈ တႃႇၸၢတ်ႈပၢၼ်မၼ်းလႆႈဢႃႉ။ တႃႇပေႃႈမႄႈမၼ်းၵေႃႈ ၶႂ်ႈမိူဝ်းၼိပ်ႉပၢၼ်ႇဢႃႉ၊ ပေႃႈမႄႈၶႂ်ႈၵႂႃႇၼိပ်ႉပၢၼ်ႇ ၶႂ်ႈမိူဝ်းယူႇမိူင်းၼိပ်ႉပၢၼ်ႇ ၶျၢမ်းသႃႇ မိူင်းသုၶဝတီႇ ဢၼ်ဝႃႈၼၼ်ႉၵေႃႈ လႆႈဢႃႉ။ လႆႈတင်းသၢမ်ၽၢႆႇဢႃႉ။ ပေႃႈမႄႈၼႆႉ လူႇတၢၼ်း ဢဝ်လုၵ်ႈၶၢမ်ႇသၢင်ႇလွင်းၼႆႉ ယွၼ်ႉပိူဝ်ႈဝႃႈ ၶႂ်ႈလႆႈၵုသူဝ်ႇ ၼၼ်ႉၵေႃႈလႆႈဢႃႉ။ ႁွတ်ႈၼိပ်ႉပၢၼ်ႇၶျၢမ်းသႃႇ သုၵတိၶျၢမ်းသႃႇ သုၶဝတီႇ ၼိပ်ႉပၢၼ်ႇ မိူင်းၼိပ်ႉပၢၼ်ႇၶျၢမ်းသႃႇ လႆႈဢႃႉ။ ၸဝ်ႈသၢင်ႇၵေႃႉဢၼ်တေဢဝ်တူဝ်ႁေလႄႈ ၵႂႃႇႁဵတ်းပဵၼ်ၵုသူဝ်ႇၼၼ်ႉၼႃႇ မၼ်းၸဝ်ႈတိုၵ်ႉပဵၼ်လုၵ်ႈဢွၼ်ႇ ၶႂ်ႈႁႂ်ႈမေႃလိၵ်ႈတႆးႁေ မေႃတႅမ်ႈ မေႃႁေႃးႁေ ၸင်ႇၵွႆႈထၢၵ်ႈ။ ဢၼ်ၼႆႉ ၸင်ႇဝူတ်ႈတြႃး ပေႃႈမႄႈ ဝူတ်ႈတြႃး မုၼ်ၸဝ်ႈမုၼ်ၸၢင်းၶဝ် ၸင်ႇၵွႆႈပေႇ။ ပေႃးဢမ်ႇၼၼ်တႄႉ ပေႃးဢမ်ႇႁဵတ်းၸိူင်ႉၼႆၵေႃႈ ဝူတ်ႈတြႃး ဢၼ်တေပၼ်လုၵ်ႈဢွၼ်ႇၼၼ်ႉၼႃႇ ႁဝ်းလႆႈပၼ်သင်မၼ်း မၼ်းလႆႈသင်ၵႂႃႇ။ ၸိူင်ႉၼၼ်ၵႃႈ ႁဝ်းလူဝ်ႇဝူၼ်ႉပၼ် ဝၼ်းၶၢင်ႈၼႃႈၶဝ် ဝၼ်းတၢင်းၼႃႈ ဝၼ်းမိူဝ်းၼႃႈမႃး တႃႇၶဝ်ပဵၼ်ၵူၼ်းလူင်မႃး ႁႂ်ႈၶဝ်မေႃလိၵ်ႈတႆး မေႃတႅမ်ႈ မေႃႁေႃးႁေ ၸင်ႇၵွႆႈထၢၵ်ႈ။ ၸိူင်ႉၼႆ တေၶႅမ်ႉၶႃႈယူႇၼေႃႈ ၶႃႈ။ ၵမ်းၼႆႉ မႃးထၢမ်တူၺ်းမၢႆၽူင်းၼေႃႈ။ ထၢမ်လႆႈၶႃႈ။ 085 525 1754။ ဢေႃႈ ပီႈၼွင်ႉထၢမ်မႃးဝႃႈ ၽႅၼ်ႇသိူဝ်ၽၵ်းတူႁိူၼ်း သိူဝ်တၢင်းၼႃႈၵူၺ်းၶႃႈ။ တၢင်းၼႃႈၼႆႉ လမ်ႇလွင်ႈ ပေႃးဝႃႈပဵၼ်ၽၵ်းတူငိုၼ်း ၽၵ်းတူၶမ်း ၽၵ်းတူႁိူၼ်း ပေႃးပဵၼ်ၵူၼ်းၵေႃႈ ပဵၼ်ႁူးသူပ်းၼၼ်ႉၼႃႇ ႁူးသူပ်း ပေႃးပဵၼ်ၽၵ်းတူၼၼ်ႉၼႃႇ ပေႃးပဵၼ်တူဝ်ၵူၼ်းၵေႃႈ ပဵၼ်ႁူးသူပ်းၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် မၼ်းလမ်ႇလွင်ႈၽၵ်းတူလူင်ၵူၺ်း။ တၢင်းတၢင်ႇတီႈတႄႉ သိူဝ်ၵေႃႈလႆႈ ဢမ်ႇသိူဝ်ၵေႃႈလႆႈၼႃႇ။ ၵူၺ်းၵႃႈ ပေႃးဝႃႈၶႂ်ႈႁဵတ်းတီႈၸဵတ်ႉတိၼ်ၵေႃႈ ဢဝ်ဢၼ်တီႈၼူၼ်းၼူၼ်းမၼ်း ဢၼ်တီႈၼူၼ်းၼူၼ်းၼႃႇ သိုဝ်ႉၵႂႃႇဝႆႉလႆႈ ယႃႇပေဝႆႉဢၼ်ၶႅင်။ ၽႃႈၸဵတ်ႉတိၼ်ၼႆႉ ပေႃးဝႆႉဢၼ်ၶႅင်ၼႆႉ ၵူၼ်းၼႆႉ မိူဝ်ႈမၼ်းပႆႇမႃးၶဝ်ႈႁိူၼ်းၼႆႉ ၸႂ်ဢူၼ်ႈ၊ ပေႃးမႃးၶဝ်ႈႁိူၼ်းၼႆႉ ၸႂ်ၶႅင်၊ လၢတ်ႈတေႃႇၵၼ် ဢမ်ႇႁူႉလွင်ႈႁူႉတၢင်း၊ ထဵင်ၵၼ် ၽိတ်းၵၼ် ၸႂ်လမ်တေႃႇၵၼ် တေႃးသ မေႃးႁ သႂ်ႇၵၼ် ဢဵၵ်ႉၵၼ် ထႃႉၵၼ် လႃႇၵၼ် ပွင်ႉၵၼ် ၼႄးၵၼ် ၸိူင်ႉၼႆၼႃႇ။ ပဵၼ်ငၢႆႈၼႃႇ။ ပဵၼ်ယွၼ်ႉဝႃႈ ၽႃႈၸဵတ်ႉတိၼ်ၼၼ်ႉ ပဵၼ်ဢၼ်ၶႅင်ၼႃႇ။ ပေႃးဝႃႈတေၶဝ်ႈႁိူၼ်းၼႆႉ တီႈၽၵ်းတူၵႃႈလႂ်ၵေႃႈယဝ်ႉ ဢၼ်ၶႅင်ၶႅင်ၼႆႉ ယႃႇပေဝႆႉလႃးလႃး။ ပေႃးဝႆႉဢၼ်ၶႅင် ပေႃးၵူၼ်းၶဝ်ႈႁိူၼ်းႁဝ်းမႃးၵေႃႈ ၸႂ်ၶႅင်ၵမ်းလဵဝ်။ ပေႃးဝႆႉဢၼ်ဢူၼ်ႈ ပေႃးပိူၼ်ႈယဵပ်ႇၶဝ်ႈမႃးၵေႃႈ ၸႂ်ဢူၼ်ႈၵမ်းလဵဝ်ၶႃႈၼႃႇ ၸႂ်ဢူၼ်ႈၵမ်းလဵဝ်။ မႂ်ႇသုင်ၶႃႈ။ ဢေႃႈၶႃႈ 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 တိုၵ်ႉထၢႆႇထွတ်ႈသျူဝ်းယူႇ ၼင်ႈတၢင်းၼၼ်ႉၼႃႇ။ တူၺ်းၶူတ်ႉတႆးၵၼ်ၵေႃႈလႆႈ ၶူတ်ႉတႆးၼမ်ၸႃႉ။ 094-882-5179 ဢၼ်ၼႆႉလီၶႃႈ။ 085-525-1754 ဢၼ်ၼႆႉလီၶႃႈ။ 094-410-9959 ဢၼ်ၼႆႉႁႃမႂ်ႇၶႃႈၼေႃႈ။ 094-831-6567 ဢၼ်ၼႆႉႁႃမႂ်ႇၶႃႈ။ ၸေႃးလွင်း ၸေႃးလွင်းၼမ်ႉၵေးသႂ်ၼႆႉၼႃႇ ဝၢၼ်ႈၼႃးၶဵဝ် ဝၢၼ်ႈၼႃးၶဵဝ်ၼႃႇ။ မႂ်ႇသုင်ၶႃႈ ၼၢင်းၶမ်းၸိင်ႇ မႂ်ႇသုင်ၶႃႈ ၼၢင်းၶမ်းဢိင်ႇ မႂ်ႇသုင်ၶႃႈ ဝဵင်းၶူဝ်ၶမ်း ၼၢင်းၶမ်းဢိင်ႇ မႂ်ႇသုင်ၶႃႈ။ 094 ၼင်ႈဢၢၼ်ႇလိၵ်ႈၵွၼ်ႇၼႃႇ တူၺ်းလိၵ်ႈၼႆႉ လိၵ်ႈမီးၼမ်ၸႃႉၼႃႇ။ ဢေႃႈ သူးတွင်းပေႉလုၵ်ႈ ၼႆႉ ယူႇၸွမ်းသင်လွင်း သူးတွင်းပေႉ။ แล้วก็อันที่ชื่อศิลาท่านใต้เงานะคะ ဢေႃႈ ၼၼ်ႉ ယၢင်ႇၽၢႆပုၼ်ႉၼႆႉ ဢၼ်ၼႆႉ ၶၢင်ႈၶုၼ်သိၵျႃးၼႆႉ ၶုၼ်သိၵျႃးၵေႃႈၶႃႈ တၢင်းၼိူဝ်သုတ်း မႃးတၢင်းၼႆႉ မႃးၼႆႉ မႃးတၢင်းၼႆႉ ၼၼ်ႉၼႃႇ။ ဢေႃႈ တီႈလၵ်းၶၢင်ႈတႂ်ႈငဝ်ႈ 200 ယၢၼ်ႇၽၢႆ ဢဝ်တူဝ်ၸိူင်ႉၼၼ် ယၢၼ်ႇၽၢႆ။ ဢေႃႈၶႃႈ ဢဝ်သွင်ဢၼ်ႁႂ်ႈၵေႃႈ ၵေႃႈဢၼ်ၼႆႉ ၵေႃႈဢၼ် ယဝ်ႉၵေႃႈဢၼ်ၼႆႉဢၼ်ၼေႃႈ။ ဢၼ်ၼၼ်ႉ သူးတွင်းပေႉ ဢၼ်ၼၼ်ႉ ပီႈၸုင်ႇ သူးတွင်းပေႉၼႆႉ ဢၼ်ၼႆႉ လုၵ်ႈၼႆႉၼႃႇ သူးတွင်းပေႉၼႆႉ ၵေႃႈမီးၼႂ်း သူးတွင်းၶွင်ၵေႃႈ ပီႈၸုင်ႇ ၼိုင်ႈ သၢမ်လွင်း ၼိုင်ႈၸဝ်ႈ ၼိုင်ႈဢၼ်ၼႆႉ ပေႃႈမႄႈၵေႃႈ ပဵၼ်ၸွမ်း ၼိုင်ႈၵေႃႉၼိုင်ႈဢၼ် ၵေႃႈလူဝ်ႇ ဢဝ်မိူဝ်းၶွႆႈဝႆႉၵႃႈႁိူၼ်းၼႃႇ ယႃႇဝႆႉၵျွင်းၼႃႇ ပေႃးယၢတ်ႇၼမ်ႉ ဢဝ်ၶိုၼ်ႈမိူဝ်းဝႆႉၵႃႈႁိူၼ်းၼႃႇ ပေႃးၶႂ်ႈႁိူၼ်းမၼ်း ဢၼ်ၼႆႉၵေႃႈမိူၼ်ၵၼ်ၼႃႇ ပေႃးယၢတ်ႇၼမ်ႉ ဢဝ်ဝႆႉၵႃႈႁိူၼ်းၼႃႇ မိူဝ်ႈလဵဝ်ၼႆႉ ပေႃးသေၵႂႃႇလူၼႆႉ သူတႅမ်ႈၸိုဝ်ႈသႂ်ႇၵွၼ်ႇ ၼႆႉ တႅမ်ႈၸိုဝ်ႈၸဝ်ႈသင်ႇလွင်း တႅမ်ႈၵႃႈၼႂ်းၼႆႉၵေႃႈၼႃႇ တႅမ်ႈၸိုဝ်ႈၸဝ်ႈသင်ႇလွင်း ၼႆႉ ၸိုဝ်ႈပေႃႈမႄႈၵေႃႈၼႃႇ။ ဢေႃႈ ပိူၼ်ႈလူတီႈဝတ်ႉၵေႃႈၼႃႇ။ ပိူၼ်ႈလူ ပေႃးဝႃႈၵျွင်းမၼ်း တႃႇၼႃႈႁဝ်းႁၢႆ ပေႃးႁဝ်းယၢတ်ႇၼမ်ႉမႃး ႁဝ်းၵေႃႈယွၼ်းဝႆႉၵႃႈႁိူၼ်းၼႆႉ ဢဝ်ဝႆႉၵႄႈၸႃႉႁဝ်း။ ဢေႃႈ ပိူၼ်ႈဝႃႈ ပုၵ်ႉထႃႇၼုသတိ။ ဢေႃႈ ဢၼ်ၼႆႉၶႃႈဝႃႈ ဢၼ်ၼႆႉ ဢဝ် တေဢဝ်လူၸွမ်းတူဝ်ၼႆႉ ယဝ်ႉၵေႃႈ ဢၼ်ၼႆႉ လူပၼ်တႃႇသင်ႇလွင်းသွင်ပႃး။ လူလႆႈ လူဝႃႈယၢတ်ႇၼမ်ႉမႃးၼႆၵေႃႈ တၢင်းၼႆႉ သင်လႆႈၶိုၼ်းၵႂႃႇ ဢဝ်မိူဝ်းၶိုၼ်း ပေႃးယၢတ်ႇၼမ်ႉမႃးၼႃႇ။ ဢေႃႈၶႃႈ ၵဵပ်းဝႆႉတီႈၵႄႈၸႃႉႁဝ်းၼၼ်ႉၼႃႇ။ ဢၼ်ၼႆႉ သုတ်ႉတၼိပ်ႉပၢၼ်ႇၼ ဢၼ်ၼႆႉ လေႃးၵသီႇဝုတ်ႉ ဢၼ်ၼႆႉ သုတ်ႉတၽူႈၵႅင်း ပေႃးၶႂ်ႈပဵၼ်ဝတ်ႉၵေႃႈ လူၼႆႉ ပဵၼ်ဝတ်ႉပဵၼ်တၢမ်ႇ လူသွင်ဢၼ်ၼေႃႈ ပိူၼ်ႈလူ လႆႈ သၢမ်ဢၼ် သီႇဢၼ်ၼႆႉ ပိူၼ်ႈလူၼႆႉ သုတ်ႉတၼိပ်ႉပၢၼ်ႇၼၼႆႉ ဢဝ်သွင်ဢၼ် ၶႃႈ ၶႃႈႁၼ်တီႈၼႂ်းၽဵတ်ႉၶႃႈ ၸဝ်ႈသၢင်ႇၼႆႉ ယူႇတီႈလႂ်ၶွင်ပုၵ်ႉၶႃႈၼေႃႈ။ ၶႃႈ တိတ်းတၢမ်းႁႃၽႃႇသႃႇ ၶႃႈ ႁၢင်ႈၶႃႈ ဢဝ်ဢၼ်ၼၼ်ႉၵေႃႈ ၵျၢမ်ႇဝႃႈ ၵမ်းလႂ်ၵျၢမ်ႇ။ တီႈသမ်ႇမႃႇသၵျၢမ်ႇၼႆႉၶႃႈ။ တွပ်ႇလႆႈထူဝ်းရသပ်းမႃး ၵမ်ႉၸၢင်ႈၶူဝ်းၶႃႈ ဢမူဝ်းၶႃႈ တွင်းဢမူဝ်းၶႃႈ ၶႂ်ႈလႆႈယိၼ်းၵၼ်ၼႃႇ။ ဢဝ်မႃးႁဵတ်းၶႃႈ။ ဢဝ်ၼႆႉ ထမ်ႇမသၵျၢမ်ႇ။ ဢဝ်မီးၼႅတ်ႉ။ ပုၼ်ႉၼႃႇ ဢဝ်ထမ်ႇမသၵျၢမ်ႇ ဢၼ်ၼႆႉ တီႈသူၼ်ႇပုၼ်ႉၼႃႇ တီႈႁၢင်ႈလီ ႁၢင်ႈလီၼႃႇ တီႈႁိမ်းၸိင်ႇတၢင်ႇမုၼ်းၼႆႉၼႃႇ။ ဢၼ်ၼႆႉၶႃႈ။ ၸႂ်ႈ ၶႃႈ ၼၼ်ႉၼႃႇ ၼၼ်ႉၼႃႇ။ ဝႃႈၼႃႇၶႃႈ။ ပိူၼ်ႈလူႇၵၼ်ၼႃႇ ၸိင်ႇ ဢၼ်ၼႆႉ ထမ်ႇမသၵျၢမ်ႇဢႃႈ။ ၵူၼ်းၼႆႉ ပေႃးလႆႈလူႇထမ်ႇမသၵျၢမ်ႇၼႆ ၸႂ်ၵွင်ႈၸႂ်လႅင်းၼႃႇ။ ပေႃးဝႃႈ မၼ်းပဵၼ်တြႃးဢူး ၵၢၼ်ၸဝ်ႈႁွၼ်ႉ တင်းသုတ်းၼႃႇ ၸႂ်ၵွင်ႈၸႂ်လႅင်း။ ထမ်ႇမသၵျၢမ်ႇတြႃးဢူး။ ၼႆႉ ဢၼ်ၼႆႉၵေႃႈ တေပဵၼ် 600။ ဢၼ်ၼႆႉ သင်ႇၵျၢၼ်ႇ တေႃႈၼႆႉၶႃႈ။ သင်ႇၵျၢၼ်ႇ 50 ဝၢတ်ႇ။ သင်ႇၵျၢၼ်ႇ။ ဢၼ်ၼႆႉ ၼႆႉ 650 ဢမ်ႇၸႂ်ႈ 680။ ဢဝ်လႆႈ 100 ၼႆႉ ၵေႃႈလႆႈၸွပ်ႇလႆႈၼႃႇ။ လႄႈ ၼႂ်းပေႃႈသၢၼ်ၼွင်ႉၼႆႉ မၼ်းသႂ်ႇမၢၵ်ႇၶတ်းၶႄႇ ၼႃႇလိၵႃႇ ၼႃႇလိၵႃႇၼႆႉ ဢဝ်ၵႂႃႇတင်ႈတူဝ်ပုၼ်ႉ။ ၵမ်ႈပႅတ်ႈယႃႈတပူႇၼႆႉ ယႃႈပုတ်ႈ ၸေႈ ၵမ်ႈပႃႇသၢမ်တူဝ် ၼမ်ႉယၢတ်ႇၼမ်ႉ။ ၼႆႉၼေႃႈ မၼ်းပဵၼ်ၸိူင်ႉၼႆမႃးၼႃႇ။ သူမႄႈဝႃႈၼႆၼႃႇ။ တၢင်းၶီၼွင်ႉႁူႉ ဝႃႈၼင်ႇႁဝ်းတေႁူႉၼႆ ႁဝ်းတွင်ႈမႃးထၢမ်ပိူၼ်ႈၵႃႈ။ ႁဝ်းထၢမ်ယဝ်ႉၵမ်းၼႆႉၼေႃႈ။ ၵၼ်တေႃႇၵၼ်ၼေႃႈ မီးပီႈၼွင်ႉမႅၵ်ႉသီႇၶူဝ်း ႁၢႆၶူဝ်းၵမ်း။ 085-456-9585 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 098-865-24356 ဢၼ်ၼႆႉၵေႃႈလီဢႃႈ။ 098-886-524356 ၼႃႈ ၵေႃႉလဵဝ်ၵၼ် လီၶႃႈ ၼႆႉလီဢႃႈ။ ပေႃး ပေႃးၶႂ်ႈလူႇလိၵ်ႈ လူဝ်ႇလႆႈလူႇဝႆႉၵမ်းလဵဝ်ၶႃႈ။ ပေႃးႁဝ်းၶႂ်ႈလူႇလိၵ်ႈ ႁဝ်းတႅမ်ႈတႃႇၼႁဝ်းၶႃႈ လူႇဝႆႉၵမ်းလဵဝ်။ ႁဝ်းတေလႆႈလူႇလိၵ်ႈ မိူဝ်ႈႁဝ်းမီးတူဝ်မီးၸႂ်ၼႆႉ ႁဝ်းလူႇဝႆႉ ဢၼ်လေႃးၵၽေႇဝူတ်ႈ လိၵ်ႈသူးတွင်းပေႉ လိၵ်ႈသုၵ်ႈသီႇလၶၢၼ်း လိၵ်ႈပိတၵတ်ႈသၢမ်ၵွင် ဢၼ်ၸိူဝ်းၼႆႉ ႁဝ်းၶႃႈလူဝ်ႇလႆႈလူႇဝႆႉ မိူဝ်ႈႁဝ်းပႆႇတၢႆၼႃႇ။ ႁဝ်းလူဝ်ႇဝႆႉ ႁဝ်းလူဝ်ႇလႆႈလူႇဝႆႉတၢၼ်းဝႆႉ မိူဝ်ႈႁဝ်းပႆႇတၢႆ။ ပေႃးတၢႆယဝ်ႉ ဢၼ်ပိူၼ်ႈလူႇၸွမ်းတၢင်းလင်ၼၼ်ႉ မၢင်ၵေႃႉၵေႃႈ ဢမ်ႇလႆႈႁပ်ႉၵုသူဝ်ႇၶႃႈ။ မၢင်ၵေႃႉၵေႃႈလႆႈႁပ်ႉ မၢင်ၵေႃႉၵေႃႈဢမ်ႇလႆႈႁပ်ႉ။ ပေႃးဝႃႈ ၵူၼ်းၼႆႉ ပေႃးတၢႆၵႂႃႇၼႆ မၼ်းဝိၺိၺ်ႇၼၼ်ႉ ၵႂႃႇယူႇတီႈၽီ ဢၼ်ပႂ်ႉထိင်းၼၼ်ႉ။ မၢင်ပွၵ်ႈၵေႃႈ ၽီပႂ်ႉထိင်းၼၼ်ႉ မၼ်းဢမ်ႇပၼ်ဢွၵ်ႇ မၼ်းၵေႃႈဢမ်ႇလႆႈႁပ်ႉၼႃႇ။ ပေႃးႁႂ်ႈလီၼႆ တၢင်းလူႇတၢင်းတၢၼ်းၼႆႉ ႁဝ်းလူႇဝႆႉ မိူဝ်ႈႁဝ်းပႆႇတၢႆ လူႇဝႆႉ တူဝ်ႁဝ်းလႆႈၵႂႃႇလူႇၵေႃႉလဵဝ် ၵႂႃႇၵၢပ်ႈလူႇ တီႈၵျွင်းႁေ သူးတွင်းႁေ ယၢတ်ႇၼမ်ႉႁေ ဢၼ်ၼႆႉလီလိူဝ်ပိူၼ်ႈဢႃႈ။ ႁဝ်းၶႂ်ႈလူႇလိၵ်ႈသင်ၵေႃႈ ႁဝ်းလူႇဝႆႉ မိူၼ်ၼင်ႇၵူၼ်းၵူႈၵေႃႉ လူဝ်ႇလႆႈလူႇတႄႉ လေႃးၵၽေႇဝူတ်ႈၼေႃႈ လိၵ်ႈလေႃးၵၽေႇဝူတ်ႈ ဢၼ်ၼႆႉ ပေႇဝူတ်ႈပေႇတၢမ်ႇ လူဝ်ႇလႆႈလူႇၵူႈၵေႃႉ ၸူဝ်ႈပႆႇတၢႆၼႃႇ။ ယဝ်ႉၵေႃႈ လိၵ်ႈသူးတွင်းပေႉ သူးတွင်းပေႉၼႆႉ လူဝ်ႇလႆႈလူႇၵူႈၵေႃႉ ၵေႃႈဝႃႈ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇ တၢင်းလူဝ်ႇႁဝ်းတေလႆႈပေႉၸုင်ႇတဵမ်ထူၼ်ႈၼၼ်ႉ ႁဝ်းလူဝ်ႇလႆႈလူႇလိၵ်ႈသူးတွင်းပေႉ ၵူႈၵေႃႉၼႃႇ လူဝ်ႇလႆႈလူႇၵူႈၵေႃႉၶႃႈ။ လိၵ်ႈသုၵ်ႈသီႇလၶၢၼ်း ဢၼ်ဝႃႈၼၼ်ႉသမ်ႉ ၺၢၼ်ႇၽၢႆ ၺၢၼ်ႇလီ ပေႃးဝႃႈႁဝ်းၶႃႈသွၼ်လိၵ်ႈသွၼ်လၢႆး သွၼ်လိၵ်ႈသွၼ်ထမ်း ၸဵဝ်းႁူႉၸဵဝ်းမေႃၸဵဝ်းတွင်း ၺၢၼ်ႇလႅတ်းၺၢၼ်ႇၽၢႆ ၵူၼ်းၵမ်ႈၽွင်ႈၼႆႉ ၺၢၼ်ႇလီၼႃႇ ၺၢၼ်ႇၽၢႆၼႃႇ ၵူၼ်းၵမ်ႈၽွင်ႈၼႆႉ ပိင်ႇၺႃႇလီၼႃႇ ၵေႃႉလႂ်ၵေႃႉၼႆႉ ဢမ်ႇမိူၼ်ၵၼ် ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ၸၢတ်ႈၵွၼ်ႇ လွင်ႈလူႇလွင်ႈတၢၼ်းၼႆႉ ဢမ်ႇမိူၼ်ၵၼ်။ မၢင်ၵေႃႉၵေႃႈ လႆႈလူႇၸၢတ်ႈၵွၼ်ႇဝႆႉ ၸၢတ်ႈၼႆႉ ၸင်ႇၵွႆႈလႆႈၶျၢမ်းသႃႇ။ မၢင်ၵေႃႉၵေႃႈ ဢမ်ႇလႆႈလူႇဝႆႉၼႃႇ။ ပေႃးဢမ်ႇလႆႈလူႇဝႆႉၵေႃႈ မၼ်းၸၢင်ႈဢဝ်ႁဵတ်းဢီႈသင်မႃးပဵၼ်တူၼ်ႈထုၼ်းမၼ်းၼႃႇၼေႃႈ။ ဢလၢင်းမၼ်း ဢမ်ႇလႆႈသႂ်ႇဝႆႉလူး။ ပေႃးႁဝ်းလႆႈသႂ်ႇဝႆႉ ဢလၢင်းမၼ်းၼႃႇၼႆ ႁဝ်းၵေႃႈႁူႉၵႃႈလႆႈဢမျၢတ်ႈမၼ်းၼႃႇ။ ပေႃးႁဝ်းလႆႈလူႇလႆႈတၢၼ်းဝႆႉၼႆ တၢင်းလီၵုသူဝ်ႇ တီႈလႆႈႁဵတ်းဝႆႉၼႆႉ မၼ်းဢမ်ႇႁၢႆၵႂႃႇတၢင်းလႂ်၊ မၼ်းၵေႃႈၸပ်းၸွမ်းႁွမ်းပႆတူဝ်ႁဝ်း မိူၼ်ၼင်ႇၵူင်ႉငဝ်းၼၼ်ႉၼႃႇ ၼႃႇ။ ၵူၼ်းၼႆႉ တၢႆၵႂႃႇၼႆႉ မၼ်းဢမ်ႇတၢႆတႄႉၶႃႈ။ ပိူၼ်ႈႁေႃးၼမ်ၼႃႇၶႃႈ လွင်ႈၼႆႉၶႃႈၼႃႇ၊ မၼ်းဢမ်ႇတၢႆတႄႉ၊ မၼ်းလွၵ်ႈၶၢပ်ႈၵူၺ်း၊ မၼ်းလွၵ်ႈၶၢပ်ႈၵႂႃႇၵူၺ်း။ ၵွပ်ႈပိူဝ်ႈဝႃႈ ၶၼ်ႇထႃႇ ဢၼ်လႆႈမႃးၼႆႉ မၼ်းၵႄႇဢႃႉ၊ မၼ်းၽင်ႉဢႃႉ၊ မၼ်းဢူႈဢႃႉ၊ ႁႄႉလွၵ်ႈၶၢပ်ႈၵႂႃႇၵူၺ်း။ ဝိၺိၺ်ႇၵူၼ်း ၸႂ်ၵူၼ်းၼႆႉ မၼ်းဢမ်ႇၶၢတ်ႇ၊ မၼ်းၵႂႃႇတႄႇထႅင်ႈတႄႉတႄႉ။ ၵူၺ်းၵႃႈ တူဝ်ၶိင်းၵူၼ်းႁဝ်းၼႆႉ ပေႃးၵိူတ်ႇမႃးၵေႃႈ ၵိူတ်ႇႁေ ၵႄႇႁေ ထဝ်ႈႁေ တၢႆႁေၼႃႇ၊ ၵိူတ်ႇၵႄႇၸဵပ်းတၢႆၼႆႉ ပိူၼ်ႈဝႃႈၸိူင်ႉၼၼ်ၼႃႇ။ ၵိူတ်ႇယဝ်ႉၵေႃႈၵႄႇ၊ ၵႄႇယဝ်ႉၵေႃႈထဝ်ႈ၊ ထဝ်ႈယဝ်ႉၵေႃႈတၢႆၼႆႉ ဢမ်ႇပႆႇလွတ်ႈတၢင်းလႂ်ၼႃႇ။ မၼ်းပဵၼ်သၽႃႇဝမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈလူႇဝႆႉၶႃႈ။ လူႇဝႆႉ လိၵ်ႈဢၼ်ႁဝ်းၶႂ်ႈလူႇၶႂ်ႈတၢၼ်းၼၼ်ႉ၊ ႁဝ်းၶႂ်ႈလူႇလိၵ်ႈသင်ၵေႃႈ ႁဝ်းလူႇဝႆႉ လူႇဝႆႉ။ ႁဝ်းလူႇသင်ၵေႃႈယဝ်ႉ တၢင်းလူႇႁဝ်းၼၼ်ႉ မၼ်းတိုၼ်းဢမ်ႇႁၢႆလၢႆ၊ မၼ်းတေၸပ်းၸွမ်းႁွမ်းၵႂႃႇ ၸပ်းၸွမ်းႁွမ်းပႆ ႁဝ်းၶႃႈၼႆႉ မိူၼ်ၼင်ႇၵူင်ႉငဝ်းၼၼ်ႉၼႃႇ။ ပေႃးဝႃႈတၢင်းလူႇႁဝ်းၼႆႉ ႁဝ်းလူဝ်ႇၶုၵ်းၸႂ်လႆႈတႃႇသေႇ။ ပိူၼ်ႈဝႃႈ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ ၼႃႇ၊ သီႇလႃႇၼုသတိ။ ပေႃးဝႃႈႁဝ်းၶုၵ်းၸႂ်လႆႈ ဢၼ်ႁဝ်းလႆႈလူႇဝႆႉၼႆႉ ႁဝ်းၵေႃႈတေၸပ်းပႅၼ်ႇၵႂႃႇၸွမ်းတၢင်းလီႁဝ်းၼၼ်ႉၼႃႇ။ ႁဝ်းလူဝ်ႇၶုၵ်းၸႂ်လႆႈ ၼင်ႇႁိုဝ်လႄႈ ႁဝ်းတေဢမ်ႇလူင်ဢမ်ႇလိုမ်း ႁဝ်းၵေႃႈၵႆႉၵႆႉဝူၼ်ႉထိုင်မၼ်း တၢင်းလူႇႁဝ်းၼႆႉ။ ယဝ်ႉမၢင်ၵေႃႉၵေႃႈ ပေႃးလႆႈလူႇလိၵ်ႈၼႆႉ ဢဝ်ၵႂႃႇလူႇတီႈၵျွင်း ယဝ်ႉၵေႃႈၵၢပ်ႈႁေ ယၢတ်ႇၼမ်ႉႁေ။ ပေႃးယၢတ်ႇၼမ်ႉဢဝ်ၼႆ ၶိုၼ်းယွၼ်းမႃးႁွႆႈဝႆႉတီႈၽႃတီႈႁိူၼ်း။ ပေႃးႁဝ်းမႃးႁွႆႈဝႆႉတီႈၽႃတီႈႁိူၼ်းၼႆႉ ႁဝ်းႁၼ်ၵူႈဝၼ်းၼႃႇ ႁဝ်းႁၼ်ၵူႈဝၼ်း ႁဝ်းၵေႃႈတွင်း ႁဝ်းႁၼ်ၵူႈဝၼ်း ၵူႈဝၼ်း ႁဝ်းၵေႃႈတွင်း။ ပေႃးႁဝ်းတၢႆၵႂႃႇ ႁဝ်းၵေႃႈတွင်းႁႂ်ႈၼၼ်ႉၼႃႇ ႁဝ်းႁၼ်ၵူႈဝၼ်းၼႃႇ။ မိူဝ်ႈႁဝ်းမီးမိူင်းၵူၼ်း ႁဝ်းႁၼ်ၵူႈဝၼ်း။ ပေႃးတၢႆၵႂႃႇၵေႃႈလႄႈ ၵုသူလ်လႆႈၸွမ်းႁဝ်းၵႂႃႇၵမ်းလဵဝ်ၼၼ်ႉတႄႉ။ ဢၼ်လီလိူဝ်ပိူၼ်ႈၼႆႉ လိၵ်ႈလီသင်ၵေႃႈယဝ်ႉ လိၵ်ႈတြႃးၼႆႉၼႃႇ ဢဝ်သိုဝ်ႉယဝ်ႉၵေႃႈ တႅမ်ႈၸိုဝ်ႈႁဝ်းသႂ်ႇ ၵႂႃႇလူႇတီႈၵျွင်း။ ပေႃးလူႇယဝ်ႉ ယၢတ်ႇၼမ်ႉယဝ်ႉၼႆ ၶိုၼ်းယွၼ်းဢဝ်မႃး ႁွႆႈၽႃဝႆႉတီႈႁိူၼ်း ႁွႆႈဝႆႉၸွမ်းၽႃ ႁွႆႈဝႆႉၸွမ်းႁိမ်းၶဵင်ႇၽြႃး ႁွႆႈဝႆႉတီႈၽႃ တူၼ်ႈလူမ်း ၼႂ်းႁိူၼ်းႁဝ်း။ ပွင်ႇဝႃႈ ႁဝ်းႁၼ်တႃႇၼႃႉႁဝ်းတႃႇသေႇ ဢၼ်ၼၼ်ႉၼႃႇ မျၢတ်ႈလိူဝ်ပိူၼ်ႈၼႃႇ လီလိူဝ်ပိူၼ်ႈၼႃႇ ၵုသူလ်ယႂ်ႇလိူဝ်ပိူၼ်ႈၼႃႇ ၼႃႇ။ ပေႃးဝႃႈႁဝ်းလူႇတၢၼ်းယဝ်ႉၼႆ ႁဝ်းလႆႈၶုၵ်းၸႂ်လႆႈမၼ်း ႁၼ်မၼ်းယူႇတႃႇသေႇၼၼ်ႉ ပိူၼ်ႈႁွင်ႉဝႃႈ ၼုသတိ ဝႃႈၼႃႇ ဢမ်ႇလူင်ဢမ်ႇလိုမ်းၼႃႇ။ ႁဝ်းယႃႇပေလိုမ်းၼၼ်ႉၵႃႈၼႃႇ။ ၸင်ႇဝႃႈ မိူဝ်ႈပၢၼ်ပေႃႈႁဝ်းမႄႈႁဝ်းၶဝ်ၼႆႉ ပေႃးၶဝ်လူႇလိၵ်ႈတြႃးၼႆႉ ၶဝ်ၸီႇမၢၼ်ႇၸီႇသႅင် တႃးႁၵ်ႉတဵၵ်းၶမ်း ယဝ်ႉၵေႃႈ ၶိုၼ်းဝႆႉတီႈႁိူၼ်းၼႃႇ ၼႃႇ ဝႆႉတီႈႁိူၼ်းၼႃႇ။ ၶဝ်ႁူႉဝႃႈ ၶဝ်လႆႈလူႇဢဝ်ၼႂ်းလိၵ်ႈၼႆႉ ၶဝ်ဝႆႉတီႈႁိူၼ်းၼႃႇ ဝႆႉတီႈ ႁဵတ်းပဵတ်ႇတူဝ်မၢၼ်ႇႁေ ဝႆႉတီႈၸမ်ၶဵင်ႇၽြႃးၼၼ်ႉၼႃႇ ၼႃႇ ဝႆႉၸမ်ၶဵင်ႇၽြႃးၼၼ်ႉ။ ၶဝ်ဝႆႈၽြႃးမိူဝ်ႈလႂ်ၵေႃႈ ၶဝ်ၵေႃႈႁၼ်ဝႃႈ ဢိူဝ်ႈ တႃႇၼႃႉႁဝ်းလႆႈလူႇလိၵ်ႈဝႆႉ ၼၼ်ႉၼႃႇ မီးႁိမ်းၶဵင်ႇၽြႃးၼၼ်ႉ ၼၼ်ႉၼႃႇ ပၢၼ်ပေႃႈပၢၼ်မႄႈၶဝ် ၼႃႇ ပိူၼ်ႈဝႃႈ ၽြႃးတြႃးၼႃႇ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၼႆၼႃႇ။ ၸိူင်ႉၼၼ်ၼႃႇ ႁဝ်းၶုၵ်းၸႂ်လႆႈ ရတၼႃႇသၢမ်ပႃးၼႆႉ လီလိူဝ်ပိူၼ်ႈၼႃႇ။ ဢၼ်ၼႆႉ လီလိူဝ်ပိူၼ်ႈၼႃႇ ရတၼႃႇသၢမ်ပႃးၼႆႉၼႃႇ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႆႉၼႃႇ လီလိူဝ်ပိူၼ်ႈၼႃႇ။ 0994845194 ဢၼ်ၼႆႉလီဢႃႈ။ 0661545978 ဢိူဝ်ႈ ဢၼ်ၼႆႉၶႅမ်ႉၸႃႉၼႆႉ 154 ယဝ်ႉၵေႃႈ 45978။ ဢူဝ်ႈ ၵေႃႉၼႆႉၶႅမ်ႉၸႃႉ ၼပ်ႉယမ်ၵုင်ႇပေႃႈမႄႈ ပိုင်ႈဢိင်ၵုင်ႇႁႃႈပႃးၼႆဝႃႈ။ ၵေႃႉၼႆႉမၢႆၽူင်းလီဢႃႈၼႆႉ 0661545978 ၼႆႉ ၵူၼ်းၵေႃႉၼႆႉၼႆႉ ပေႃးႁိုင်မႃးၼႆႉ လၵ်းလႅမ်ၸႃႉၼႆႉ။ ပေႃးဝႃႈ 66 ၼႆႉ ၵျေႃႇၸႂ်သိူဝ်းၸႂ်ၶႃႈ။ 61 ၼႆႉ ပဵၼ်ၵူၼ်းမီးပၵ်းပိူင်လီၼႃႇ၊ 61 ၼႆႉ ပဵၼ်ၵူၼ်းမီးပၵ်းပိူင်လီ။ 15 ၼႆႉ ပဵၼ်ၵူၼ်းမီးပိင်ႇၺႃႇ ၵူၼ်းလူင်ႁၵ်ႉ ၵူၼ်းလူင်ၸွႆႈထႅမ် ယဝ်ႉၵေႃႈ ပဵၼ်ၵူၼ်းမီးသတိပိင်ႇၺႃႇ ၺၢၼ်ႇပိင်ႇၺႃႇလီ။ 54 ၼႆႉ ပဵၼ်ၵူၼ်းပိင်ႇၺႃႇတူဝ်းတွၼ်း ၵူႈဝၼ်းၵူႈယၢမ်း။ 54၊ 45 ပဵၼ်ၵူၼ်းႁဵၼ်းႁူႉ ၵူႈယၢဝ်းၵၼ်ႇတေႃးၶႃႈ ၵူႈၶၢဝ်းယၢမ်း ႁဵၼ်းႁူႉတႃႇသေႇ ႁဵၼ်းႁူႉၵူႈၶၢဝ်းၵူႈယၢမ်း ၵူႈဝၼ်းၵူႈလိူၼ်ၵူႈပီၼႃႇ။ 54၊ 45 ၼႆႉ။ 59 ၼႆႉ ပဵၼ်မိူၼ်ၸိူင်ႉၼင်ႇဝႃႈ မီးဢၼ် မီးၶုၼ်သိၵျႃးပႂ်ႉပႃးပၼ် မီးၶုၼ်ၽီၶုၼ်သၢင်ပႂ်ႉပႃး ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ မဵဝ်းလီမဵဝ်းမျၢတ်ႈ မဵဝ်းထွတ်ႈမဵဝ်းမျၢတ်ႈ ပႂ်ႉပႃးတႃႇသေႇဝႃႈ 59 ၼႆႉၼႃႇ။ ၵမ်းၼႆႉသမ်ႉ 97 ၼႆႉ ပဵၼ်ၵူၼ်းမီးသတိလီၼႃႇ၊ 97 ၼႆႉ သတိလီၼႃႇ။ 79၊ 97 ၼႆႉ ပဵၼ်ၵူၼ်းသမႃႇထိလီ သတိလီၼႃႇ။ ယဝ်ႉၵေႃႈ 78 ၼႆႉ ပဵၼ်ၵူၼ်းၸႂ်ၵႂၢင်ႈ မိူၼ်ၼင်ႇၼမ်ႉသမုတ်ႉတရႃႇ။ ယဝ်ႉၵေႃႈ ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ၵူၼ်းႁႃငိုၼ်းၵျႃႉ 78 ၼႆႉၼႃႇ။ ပဵၼ်ၵူၼ်းၸႂ်ၵႂၢင်ႈ ၸႂ်ယဵၼ်ၸႂ်ယၢဝ်း ၸႂ်ႁတ်းၸႂ်ႁၢၼ် ၸႂ်ထိုင် တၢင်းဝူၼ်ႉတၢင်းၸဵၼ်းၸႃးသုင် တိၼ်တမ်းလိၼ် တၢင်တူၺ်းလၢဝ်ၼႃႇ။ တိၼ်ၼႆႉတမ်းလိၼ်ၼႃႇ တိၼ်ၼႆႉပႆၼိူဝ်လိၼ်ၼႃႇ တႃတူၺ်းလၢဝ် တႃတူၺ်းလၢဝ် တိၼ်တမ်းလိၼ်ၼႃႇ ၵူၼ်းမီး 78 ၼႆႉ။ ဢၼ်ၼႆႉၵျႃႉၼႆႉ ယုမ်ႇယမ်ၵုင်ႇပေႃႈမႄႈ ပိုင်ႈဢိင်ၵုင်ႇႁႃႈပႃးၼႆႉ မၢႆၽူင်းလီၵျႃႉၼႃႇ။ ၵေႃႉၼႆႉလီဢႃႈ။ 0627853568 ၸႂ်ႈလႄႈၶႃႈ။ ၵၼ်ႇတေႃးၶႃႈ ၶႂ်ႈထၢမ်ထႅင်ႈ မိူဝ်ႈပူၼ်ႉမႃး 3-4 ပီ လႆႈသိုဝ်ႉၸၢင်ႉ သိုဝ်ႉမႃႉ လူႇတီႈၸဝ်ႈမိူင်း မိူၼ်ႁၢင်ႈတေ တီႈလိၼ် ႁႅင်းၼႆႉ မိူၼ်ႁၢင်ႈတေလႅၼ်ႈၵိပ်ႇမၼ်း တီႈလိၼ် တီႈလိၼ် ၵိပ်ႇမၼ်းၵူၺ်း တီႈလိၼ်လႄႈ ၸွင်ႇဝႃႈမၼ်းတေၶိုၵ်ႉၶႅမ်ႉ၊ ပေႃးဝႃႈဢမ်ႇၶႅမ်ႉ တေလႆႈႁဵတ်းႁိုဝ်။ ၶႃႈ ပေႃႈသြႃႇပွင်ႇလႅင်းပၼ်။ ဢၼ်ထူဝ်းမႃးတၢင်းမၢႆၽူင်းၼႃႇ ဢမ်ႇပွင်ႇၸႂ်ၵူၺ်း တီႈတႅမ်ႈမႃးၼႆႉ ဢမ်ႇပွင်ႇၸႂ်။ သိုဝ်ႉၸၢင်ႉမႃႉ လူႇတီႈၸဝ်ႈမိူင်း မိူၼ်ႁၢင်ႈတေလႅၼ်ႈၵိပ်ႇမၼ်းၵူၺ်း တီႈလိၼ်။ ႁဵတ်းၸၢင်ႉႁဵတ်းမႃႉ လူႇတီႈၸဝ်ႈမိူင်းလႆႈလီယူႇ။ ႁဵတ်းဝႆႉလီလီငၢမ်းငၢမ်း ၵႂႃႇဝႆႉလီလီငၢမ်းငၢမ်း ယဝ်ႉၵေႃႈ ၵႆႉတူၺ်း ၵႆႉလုမ်းလႃး ယႃႇႁႂ်ႈမၼ်းလႅဝ်ၼႃႇ။ ပေႃးဝႃႈ ၵႂႃႇတူၺ်းၵႂႃႇလွမ်မၼ်းၼႃႇ ယႃႇႁႂ်ႈမၼ်းၸတ်း ယႃႇႁႂ်ႈမၼ်းလႅဝ်ၼႃႇ ၵႆႉၵႂႃႇလုမ်းလႃးမၼ်းၼႃႇ။ ပေႃးၸဝ်ႈမိူင်းၼၼ်ႉ မီးႁူဝ်ႉၵေႃႈ လွမ်ႉႁူဝ်ႉပၼ်ႁႂ်ႈၼႃႇ။ ၼင်ႇႁိုဝ် ထႆးပိၼ်ႇပဵၼ်တႆးၵေႃႈမီး၊ မီးၵႃႈတႆးပိၼ်ႇပဵၼ်ထႆးၼႃႇ။ မီးတင်းသွင်မဵဝ်းၼႃႇ။ ႁႃႉ မီးတင်းသွင်မဵဝ်း။ သီလိူင် သီၶဵဝ်ၼၼ်ႉၼႃႇ ၸပ်းၵၼ်ၼၼ်ႉ။ ပိူဝ်ႇထူဝ်းဢမ်ႇလီ ၵဵဝ်ႇၵပ်းၸိူင်ႉႁိုဝ်ၶႃႈ။ ပိူဝ်ႇထူဝ်းၼႆႉ သင်ဝႃႈမီး 1 2 ပိူၼ်ႈဢမ်ႇႁၵ်ႉၶႃႈ။ တႆးၵေႃႉ ၵူၼ်းယူႇၸမ်ၸိူဝ်းၼႆႉ ပိူၼ်ႈဢမ်ႇႁၵ်ႉၼႃႇ 1 2 ၼႆႉၼႃႇ။ ၵူၼ်းၸင်းၼမ် ၵူၼ်းၸင်းၼမ် ၵူၼ်းႁၵ်ႉတႄႉ ဢမ်ႇမီး 1 2 ၼႆႉၼႃႇ။ ပေႃးပဵၼ် 1 3 သမ်ႉ တေႃးသယႂ်ႇ ၸႂ်ပိတ်း ၸႂ်ၵႅမ်ႇ ၸႂ်လမ်ငၢႆႈၼႃႇ။ ပေႃးပဵၼ် 1 8 သမ်ႉ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်း ၸၢင်ႈၺႃးပႅတ်ႉ ၺႃးလႅၼ် ၺႃးလွၵ်ႇ ၺႃးလႅၼ် ႁဵတ်းၼႆ 1 8 ၼႃႇ။ 1 2 1 3 1 8 ၵေႃႈ ယႃႇပေၸႂ်ႉ။ ၵမ်းၼႆႉ 2 7 မၼ်းၽၢၼ်ငိုၼ်းၶႃႈ။ ပေႃး 3 7 ၵေႃႈ ၺႃးၽေး။ မိူဝ်ႈဝႃးၼႆႉ ႁိူဝ်းမိၼ်မိူင်းၶႄႇၼႆႉ 737 ဝႃႈ တူၵ်းလႅဝ်ၼႆႉ ၵူၼ်းၼႆႉတၢႆၵႂႃႇ ပဵၼ်ၵႃႈလၢႆၵေႃႉဢႃႈ။ ပေႃးဝႃႈ 7337 ၼႆႉ ပိူၼ်ႈဝႃႈမီးၽေးၵိုင်ႉၵၢင်ႉၶႃႈဢႃႈ။ ပဵၼ်ၵႃးၵေႃႈၸၢင်ႈမီး၊ ပဵၼ်ႁိူဝ်းမိၼ်ၵေႃႈၸၢင်ႈမီး၊ ပဵၼ်ႁိူဝ်းၵေႃႈၸၢင်ႈမီး၊ ပဵၼ်ပိူဝ်ႇထူဝ်းၼႂ်းမၢႆၽူင်းၵေႃႈမီး။ ပေႃးဝႃႈပဵၼ် 3773 ၼႆႉ ပိူၼ်ႈတေဝႃႈမီးၽေးၵိုင်ႉၵၢင်ႉ ၵမ်ႈၵမ်ႈ ၵႆႉပဵၼ်ၽေးၵိုင်ႉၵၢင်ႉၼႃႇ။ ၵႃႈၸူဝ်ႈဢမ်ႇပႆႇၺႃးၽေးၵိုင်ႉၵၢင်ႉၵေႃႈ တေမီးတၢင်းပဵၼ်ၼမ်ၼႃႇ၊ တၢင်းပဵၼ်ၼမ်။ ၶၢႆဢဝ် ၼိုင်ႈဢၼ် 1,500။ ဢၼ်ပဵၼ်တူဝ် 3773 ၼႆႉ ပိူၼ်ႈၸႂ်ႉၶႃႈၼႃႇ။ ယဝ်ႉၵေႃႈ 6776၊ 6776 ၼႆႉ မူၺ်ႉလူင်ၶႃႈ။ ဢမ်ႇပႆႇထိုင်ၶိင်ႇလူႉၵေႃႈလူႉ၊ ဢမ်ႇပႆႇထိုင်ၶိင်ႇၽၢတ်ႇၵၼ်ၵေႃႈၽၢတ်ႇၵၼ်၊ ဢမ်ႇပႆႇထိုင်ၶိင်ႇတၢႆၵေႃႈတၢႆၵႂႃႇၼႃႇ။ 6776 ၼႆႉၵေႃႈ ပိူၼ်ႈဝႃႈ မူၺ်ႉၵဝ်ႈၵွင်ၼႃႇ၊ မူၺ်ႉၵဝ်ႈၵွင်။ ပဵၼ်ၸိူင်ႉၼၼ်ၶႃႈ။ ယွၼ်းထၢမ်ဢိတ်းၼိုင်ႈ ထမ်ႇမရၵ်ႉသႃၸႂ်ၼၼ်ႉၼႃႇ ၵေႃႉထၢမ်မႃးၼေႃႈ။ တွပ်ႇပၼ်ၼေႃႈၶႃႈၼႃႇ။ ပေႃးဝႃႈၶႂ်ႈထၢမ်ထႅင်ႈၵေႃႈ ထၢမ်မႃးလႆႈၶႃႈ။ 09444339625 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ ဝၼ်းၸၼ်တေလႆႈသိုဝ်ႉ မၢႆၽိူင်းဢၼ်လႂ်တေလီၶႃႈ။ မၢႆၽူင်း တႅမ်ႈၽိတ်းယူႇ။ ပေႃးဝႃႈၽူင်းၼႆႉ လူဝ်ႇတိုတ်းသွင်သဵၼ်ႈ ဢမ်ႇပႃးတၢင်ႇၼႃႇ။ ထၢမ်လၢႆလၢႆ ဢဝ်ဢီႈမဵဝ်းဢႃႈ။ 099-218-7319 ၼႆၶႃႈ။ ၵေႃႈၼႆႉတႄႉ လူဝ်ႇပႅတ်ႈဝႆးဝႆး ပေႃးဝႃႈမီး 21 ပိူၼ်ႈႁပ်ႉ 18 ၸၢင်ႈၺႃးလႅၼ်၊ 73 ၸၢင်ႈၺႃးၽေးၵိုင်ႉၵၢင်ႉ၊ 31 တေႃးသယႂ်ႇ ၸႂ်ပိတ်းၸႂ်ၵျၢမ်း။ ပိူၼ်ႈသွၼ်တၢင်းပၢႆႁႃႉ တၢင်းငဝ်ႈ ပိူၼ်ႈဢဝ်တင်းမူတ်းၶႃႈ 10 တူဝ် ဢဝ်တင်း 10 တူဝ်ၼႆႉ မႃးႁေႃးၵမ်းသွင်တူဝ် သွင်တူဝ်ၶႃႈ။ ပိူၼ်ႈဢဝ်တင်းမူတ်းၶႃႈ ပိူၼ်ႈပႅတ်ႈႁႂ်ႈတူဝ် ဢဝ်တင်းမူတ်းၶႃႈ။ 099-461-2441 ဢၼ်ၼႆႉၵေႃႈ ႁႃမႂ်ႇၶႃႈၼႃႈ။ ပေႃးႁဝ်းတေတူၺ်းမၢႆၽူင်းၼႆႉ ႁဝ်းလူဝ်ႇတူၺ်းတင်းမူတ်းဢိူဝ်ႈ၊ တူၺ်းတင်းမူတ်းဢႃႈ ၼႃႈ၊ တူၺ်းၵူႈတူဝ်။ 099-484-5194 ဢၼ်ၼႆႉလီဢႃႈ၊ ဢၼ်ၼႆႉလီၶႃႈ၊ ၸႂ်ႈလႄႈၶႃႈ။ 099-461-2441 ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ ပေႃႈၸႂ် သိင်ႇထိမီး မႂ်ႇသုင်ၶႃႈ ယုမ်ႉယွၵ်ႇယဝ်ႉယႃႇယၢၼ် 099-4859-177 ဢၼ်ၼႆႉလီဢႃႈ။ ဢၼ် 17 ၼႆႉ ႁဵတ်းၵၢၼ်ၵျႃႉၼႃႇ။ ၵူၼ်းၵေႃႉလႂ်မီး 17 ၼႆႉ ႁဵတ်းၵၢၼ်ၵျႃႉ။ ၵူၼ်းဢၼ်ၼႂ်းမိူင်းၵျႃႇပၢၼ်ႇ လႄႈ ၼႂ်းမိူင်းသိင်ႇၵႃႇပူဝ်ႇဢႃႈ သွင်မိူင်းၼႆႉ ၶဝ်ၵျိူၵ်ႈ 17 ပေႃးဝႃႈၵူၼ်းမီး 17 ၼႆႉ ႁဵတ်းၵၢၼ်ၵျႃႉ ၼႃႇ ႁဵတ်းၵၢၼ်ၵျႃႉၼႃႇ။ ၵႂၢမ်းၶဝ်ၼႆႉ ၶဝ်တေဝႃႈ ၼိုင်ႈႁိူဝ်ႉ ၼိုင်ႈၵၢၼ်ၼမ် ၼိုင်ႈၵႆႉ ၼႃႇ ၼိုင်ႈတေမီးငိုၼ်းၼႃႇၶႃႈဝႃႈ။ ပေႃးဝႃႈၵူၼ်းၵႆႉၼႆႉ ၶဝ်မီးငိုၼ်းၼႃႇ။ လုင်းသြႃႇတေလၢတ်ႈၼႄသူၸဝ်ႈ ၽြႃးပဵၼ်ၸဝ်ႈႁဝ်းၼႆႉ ၵႆႉထူၼ်ႈဢႃႈ။ ၽြႃးပဵၼ်ၸဝ်ႈႁဝ်း ဢၼ်ႁဝ်းဝႆႈၼႆႉ ႁဝ်းတူၺ်းသိုၵ်းပိုၼ်းၽြႃးပဵၼ်ၸဝ်ႈၼႆႉ ၵၢင်ဝၼ်းၼႆႉ သွၼ်ရႁၢၼ်းၶဝ်ၼႃႇ၊ ၵၢင်ဝၼ်းၼႆႉ သွၼ်ရႁၢၼ်းၶဝ်။ ပေႃးၵၢင်ၶမ်ႈၼႆႉသမ်ႉ ဝႆႈၽြႃးၼေႃႈ။ ပေႃးဝႃႈလိုၵ်ႉမႃးၼႆႉသမ်ႉ တွပ်ႇၵႂၢမ်းထၢမ် ၶုၼ်သိၵျႃး ၶုၼ်ၽီၶုၼ်သၢင်ၼေႃႈ။ ပေႃးလိုၵ်ႉမႃးၼႃႇ တွပ်ႇ ၶုၼ်ၽီၶုၼ်သၢင် ၶုၼ်သိၵျႃးၼႆႉ လူင်းမႃးထၢမ် ၶေႃႈတွပ်ႇ ၶေႃႈထၢမ်၊ ၽြႃးပဵၼ်ၸဝ်ႈၼႆႉ တွပ်ႇ ၶေႃႈတွပ်ႇ ၶေႃႈထၢမ် ၶုၼ်ၽီၶုၼ်သၢင် ၶုၼ်သိၵျႃး တေႃႇထိုင်ၼႃႈမိူင်းတေလႅင်းဢႃႈၼေႃႈ၊ တေႃႇထိုင်ၼႃႈမိူင်းတေလႅင်းဢႃႈ ၶုၼ်သိၵျႃး ၸင်ႇၵွႆႈၶိုၼ်ႈမိူဝ်းမိူင်းၼိပ်ႉပၢၼ်ႇၶိုၼ်း။ ၵမ်းၼႆႉ ပေႃးၶုၼ်သိၵျႃးၼႆႉ ၶိုၼ်ႈမိူဝ်းမိူင်းၼိပ်ႉပၢၼ်ႇယဝ်ႉၼႆ ၽြႃးပဵၼ်ၸဝ်ႈၼႆႉ သမ်ႉၼင်ႈသမႃႇထိဝႃႈ တေလႆႈၵႂႃႇၶျွတ်ႈၽႂ်လႄႈၼေႃႈ ၼႆဝႃႈ၊ တေလႆႈၵႂႃႇၶျွတ်ႈၽႂ်မိူဝ်ႈၼႆႉ။ ယဝ်ႉ ပေႃးႁၼ်ယဝ်ႉၼႆသမ်ႉ သုၺၢၼ်ႇႁၼ်ယဝ်ႉၼႆသမ်ႉ ႁွပ်ႇဢဝ်တင်းသပိတ်ႉႁေ ၵႂႃႇၶျွတ်ႈၵူၼ်းၵေႃႉၼၼ်ႉၼႃႇ၊ ၵႂႃႇၶျွတ်ႈၵူၼ်းၵေႃႉၼၼ်ႉၼႃႇ။ ပေႃးၵႂႃႇၶျွတ်ႈၵူၼ်းၵေႃႉၼၼ်ႉၼႃႇ ပေႃးမိူင်းလႅင်းယဝ်ႉၼႃႇ ႁႂ်ႈမၼ်းတုင်းသွမ်းၵမ်းၼႆႉၼႃႇ။ ပေႃးမိူင်းလႅင်းယဝ်ႉ တုင်းသွမ်း၊ ပေႃးတုင်းသွမ်းမႃး ပွၵ်ႈမႃးတီႈၵျွင်း မႃးသုင်းသွမ်း။ ပေႃးသုင်းသွမ်းယဝ်ႉ သမ်ႉၶိုၼ်းတေႁေႃးတြႃးပၼ် ရႁၢၼ်းၼုမ်ႇ ႁဵတ်းၼၼ်ၼႃႇ။ ပေႃးႁဝ်းဝူၼ်ႉတူၺ်း ၽြႃးပဵၼ်ၸဝ်ႈႁဝ်းၼႆႉ ၶၢဝ်းယၢမ်းၼွၼ်းၽြႃးပဵၼ်ၸဝ်ႈၼႆႉ မီးဢိတ်းဢွၼ်ႇၵူၺ်းၼႃႇ၊ မီးဢိတ်းၵူၺ်း။ သူၸဝ်ႈၸဵၼ်းၸႃးတူၺ်းလႄႈ၊ ၽြႃးပဵၼ်ၸဝ်ႈႁဝ်းၼႆႉ ၵႆႉထူၼ်ႈဢႃႈ၊ ၵႆႉမွၵ်ႈၵႃႈႁိုဝ်ၼႆ ၵၢင်ၶမ်ႈ ဝႆႈၽြႃးၼႃႇ၊ မိူဝ်ႈႁဝ်းဝႃႈ ၵၢင်ၶမ်ႈၼႆႉ ဝႆႈၽြႃး၊ ပေႃးဝႆႈၽြႃးယဝ်ႉၼႆ ၸဝ်ႈသၢင်ႇၸဝ်ႈၸၢင်းၼႆႉ ပိူၼ်ႈၵႂႃႇၼွၼ်းၼၼ်ႉၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈၼႆႉ ဢမ်ႇပႆႇလႆႈၼွၼ်း၊ ၽြႃးပဵၼ်ၸဝ်ႈၼႆႉ သမ်ႉလႆႈပိုတ်ႇတွပ်ႇၶေႃႈထၢမ် ၶုၼ်သိၵျႃး ၶုၼ်ၽီၶုၼ်သၢင် ဢၼ်လုၵ်ႉတီႈမိူင်းၼိပ်ႉပၢၼ်ႇ ႁႂ်ႈလူင်းမႃးထၢမ်ၸဝ်ႈၼၼ်ႉၼႃႇ။ သမ်ႉတွပ်ႇ ၶေႃႈတွပ်ႇၶေႃႈထၢမ် ၶေႃႈတွပ်ႇၶေႃႈထၢမ် ထၢမ်တွပ်ႇ ထၢမ်တွပ်ႇ ၶုၼ်ၽီၶုၼ်သၢင် ၶုၼ်သိၵျႃးၶဝ်။ ယဝ်ႉ ပေႃးၼႃႈမိူင်းတေလႅင်းယဝ်ႉၼႆ ၶုၼ်သိၵျႃး ၶုၼ်ၽီၶုၼ်သၢင်ၸိူဝ်းၼႆႉ ၶိုၼ်းမိူဝ်းမိူင်းၼိပ်ႉပၢၼ်ႇဢႃႈ။ ၽြႃးပဵၼ်ၸဝ်ႈၼႆႉ သမ်ႉၼင်ႈသမႃႇထိၵမ်းၼႆႉ၊ ၼင်ႈသမႃႇထိဝႃႈ တေလူဝ်ႇၶျွတ်ႈၽႂ် တေၵႂႃႇၶျွတ်ႈၽႂ် တေၵႂႃႇၶျွတ်ႈၵေႃႉလႂ်ၸဝ်ႈလႂ်ၼႆ။ ပေႃးသုၺၢၼ်ႇႁၼ်ယဝ်ႉၼႆ ၶိုၼ်းႁွပ်ႇဢဝ်သပိတ်ႉၸဝ်ႈၵႂႃႇ ၵႆၵႂႃႇယဝ်ႉ ၸဝ်ႈတိုၼ်းပႆၵႂႃႇၶျွတ်ႈၵၼ်ၼၼ်ႉၼႃႇ။ ပေႃးမိူင်းလႅင်း ႁႂ်ႈတုင်းသွမ်း၊ ပေႃးတုင်းသွမ်းမႃး မႃးသုင်းသွမ်းၼႃႇ။ ပေႃးသုင်းသွမ်းယဝ်ႉၼႆ သမ်ႉၶိုၼ်းလူဝ်ႇ ဢူပ်းရူမ်းသင်ႇသွၼ် ႁေႃးတြႃးပၼ်ရႁၢၼ်းၼုမ်ႇ။ ဢလူဝ်း ပေႃးၸဵၼ်းၸႃးတူၺ်း ၽြႃးပဵၼ်ၸဝ်ႈႁဝ်းၼႆႉ ႁဵတ်းၵၢၼ်ၼမ်တႄႉတႄႉၼႃႇ။ ၵူၼ်းၼႆႉ ပိူၼ်ႈဝႃႈ ၵေႃႉလႂ်ၵႆႉ ၵေႃႉၼၼ်ႉပဵၼ်ၵူၼ်းမီးၼႆ မႅၼ်ႈဢိူဝ်ႈ မႅၼ်ႈတႄႉတႄႉ။ ပေႃးဝႃႈၵူၼ်းၵႆႉၼႆႉ ႁဵတ်းၵၢၼ်ယဝ်ႉၼမ်ၼႃႇ ၵူၼ်းၵႆႉၼႆႉ ဢမ်ႇယူႇလၢႆပွၵ်ႈလူး။ မီးသထေးၵေႃႉ မီးသထေးၵေႃႉ ပဵၼ်သထေးတႆးႁဝ်းၼႆႉ မၼ်းၵႆႉၼႃႇ မၼ်းၵႆႉၼႃႇ။ ၵမ်းၼႆႉ မီးပွၵ်ႈၼႃႇ မၼ်းမီးပွၵ်ႈၼိုင်ႈ မၼ်းသွၼ်လုၵ်ႈသွၼ်လၢၼ်မၼ်း မၼ်းသွၼ်လုၵ်ႈသွၼ်လၢၼ်မၼ်းဝႃႈ ၼႂ်းႁိူၼ်းၼႆႉ ၵၢၼ်ၼႆႉ မဵဝ်း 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 ၼမ်ၼႃႇ ႁဵတ်းဢမ်ႇယဝ်ႉလႆႈပွၵ်ႈၼိုင်ႈ။ ၵမ်းၼႆႉ မၼ်းလၢတ်ႈတင်းလုၵ်ႈလၢၼ်ဝႃႈ ပေႃးဝႃႈတၢင်ႇၼင်ႈၸိူဝ်းၼႆႉ ပေႃးၶဝ်မေႃလၢတ်ႈၵႂၢမ်းၼႆ ၶဝ်တေလႆႈႁဵတ်းၵၢၼ်ၵွၼ်ႇဢိူဝ်ႈ ၼႆဝႃႈ။ တၢင်ႇၼင်ႈၼႆႉ ပေႃးၶဝ်မေႃလၢတ်ႈၵႂၢမ်းၼႃႇ ၶဝ်တေလႆႈႁဵတ်းၵၢၼ်ပၼ်ႁဝ်း မိူၼ်ၸိူင်ႉႁဝ်းၼႆႉၵွၼ်ႇဢိူဝ်ႈ ၼႆဝႃႈ။ တေဢမ်ႇလႆႈယူႇလၢႆ ၼႆဝႃႈ။ မၼ်းသထေးၼႆႉ ၵႆႉၼႃႇၼၼ်ႉၵႃႈ ၵၢၼ်ၼႆႉၵေႃႈ ႁဵတ်းၵူႈမဵဝ်းၼႃႇ သထေးၶဝ်ၼႆႉ ၶဝ်ၵႆႉၼႃႇ။ ဢၼ်ၼႆႉတူဝ်သထေး ယဝ်ႉၵေႃႈ လုၵ်ႈပႂ်ႉသထေး မႃးလၢတ်ႈလုင်းသြႃႇၼႃႇ ဝႃႈသထေးၼႆႉ ၶဝ်ၵႆႉၼႃႇ လုင်းသြႃႇဢိူၺ်း။ ဢလူဝ်း ၶဝ်ၵႆႉၼႃႇ ၵၢၼ်ၼႆႉၼမ်ၼႃႇ ၵၢၼ်ၶဝ်ၼႆႉ မဵဝ်းၵေႃႈၼမ်ၼႃႇ ၶႂ်ႈႁဵတ်းသမ်ႉ ပေႃးဢမ်ႇလႆႈလိုဝ်ႈလႆႈ သမ်ႉပေႃးဢမ်ႇလႆႈၵိုတ်းလႆႈလိုဝ်ႈပွၵ်ႈ သထေးၼႆႉ ၵၢၼ်ၶဝ်ၼမ်ၼႃႇ ၼႆဝႃႈ။ ၵႆႉၼႃႇ သထေးၼႆႉ ၼႃႇ မၼ်းပဵၼ်လုၵ်ႈပႂ်ႉပိူၼ်ႈ ၵႂႃႇၶိုၼ်ႈပႂ်ႉသထေး မႃးလၢတ်ႈၼႄဝႃႈ ဢလူဝ်း သထေးၼႆႉ ၶဝ်ၵႆႉၼႃႇ ၶဝ်လၢတ်ႈဝႃႈႁိုဝ်ၼႆ တၢင်ႇၼင်ႈၼႆႉ ပေႃးမေႃလၢတ်ႈၵႂၢမ်း ႁဝ်းတေၸႂ်ႉႁဵတ်းၵၢၼ်ၵွၼ်ႇၼေႃႈ ဝႃႈၼႆ ထႅင်ႈၵွၼ်ႇၼေႃႈ ၼႆဝႃႈ။ ဢလူဝ်း လွင်ႈတၢင်းၵႆႉၼႆႉ ယဝ်ႉတီႈသထေးဢႃႉ ၼႆဝႃႈ။ ဢၼ်ၼႆႉ မၼ်းၵႂႃႇတူဝ်ထူပ်းမႃး။ 094-613-6147 ဢၼ်ၼႆႉ ႁႃမႂ်ႇၵၼ်ၼႃႇ။ 086-161-443 ဢၼ်ၼႆႉလႄႈၶႃႈ။ 063-67-92412 ဢၼ်ၼႆႉ ႁႃမႂ်ႇၶႃႈ။ ၸူမ်းယဝ်ႉၶႃႈ ပေႃႈၸႃႉ။ မႂ်ႇသုင်ၶႃႈ။ မီး ဢၼ်ၼႆႉ ပိူၼ်ႈပဵၼ်သထေးၼႆႉ ပိူၼ်ႈၵႆႉၼႃႇၼႆဝႃႈ။ ပေႃးၵႆႉၼႆႉ ပဵၼ်သထေး ဢၼ်ဝႃႈမႃးၼႆႉၼႃႇ။ ပေႃးၶၢၼ်ႉၼႆႉ ပေႃးၶၢၼ်ႉၼႆႉ ၵၢၼ်ယဝ်ႉၵေႇၼၼ်ႉၼႃႇ ၼႃႇ။ ပေႃးၽႂ်ၶၢၼ်ႉၵေႃႈ ၵၢၼ်ယဝ်ႉၵေႇ။ သင်ဝႃႈ ၼွၼ်းလိုၵ်ႉ လုၵ်ႉလႃႈ ပေႃးၼႆၼႃႇ မၼ်းပဵၼ်ၵူၼ်းၶၢၼ်ႉ။ ၵွပ်ႈပိူဝ်ႈဝႃႈ တႃၼွၼ်းမၼ်းဢိမ်ႇၼႃႇ ၼႃႇ ပဵၼ်ၵူၼ်းၶၢၼ်ႉ။ ၼႃႈၵၢၼ်ၵေႃႈယဝ်ႉၵေႇ။ ပေႃးဝႃႈ ၼွၼ်းၸဝ်ႉ လုၵ်ႉၸဝ်ႉၼႆႉၼႃႇ ၵၢၼ်ယဝ်ႉၼမ် ၵၢၼ်ယဝ်ႉၼမ်။ ၵူၼ်းလုၵ်ႉၸဝ်ႉၼႆႉ ၵၢၼ်ၵေႃႈယဝ်ႉၼမ်ၼႃႇ။ ဢၼ်ပဵၼ်သြႃႇၼႆႉ ဢၼ်ပဵၼ်သြႃႇတင်းလၢႆၼႆႉၼႃႇ ပိူၼ်ႈတႄႉဢမ်ႇႁူႉၵႃႈ ပေႃးဝႃႈသြႃႇႁဝ်းတႄႉ သွၼ်ၸိူင်ႉၼၼ်ၼႃႇ။ ပေႃး 4 မူင်းၼႆႉ ႁႂ်ႈလုၵ်ႉၵူႈဝၼ်းဢႃႉ 4 မူင်းၼႆႉ 4 မူင်းၼႆႉ လူဝ်ႇလုၵ်ႉၵူႈဝၼ်း ၵူႈဝၼ်းဢႃႉ လူဝ်ႇလုၵ်ႉဝႆႈၽြႃးပဵၼ်ၸဝ်ႈၶႃႈ 4 မူင်း။ ႁဵတ်းသင်လႄႈ ၸႂ်ႉလုၵ်ႉ 4 မူင်းၼႆႉၼႆႉ ပေႃးၽႂ်လုၵ်ႉ 4 မူင်းၼႆႉ တေတၼ်းၶုၼ်သိၵျႃးၶႃႈ။ ပေႃးႁဝ်းလႆႈဝႆႈၽြႃး ၶၢဝ်းယၢမ်း 4 မူင်းၼႆႉ ႁဝ်းတၼ်းၶုၼ်သိၵျႃးၼႆၶႃႈဝႃႈ။ ၶုၼ်သိၵျႃးၼႆႉ ၵျိူၵ်ႈပိူၼ်ႈဝႆႈၽြႃးၼႃႇ မၼ်းၵျိူၵ်ႈပိူၼ်ႈႁဵတ်းတၢင်းလီ။ ပေႃးဝႃႈႁဝ်းလုၵ်ႉဝႆႈၽြႃး 4 မူင်းၼႆႉ ႁဝ်းလႆႈဝႆႈ ၶုၼ်သိၵျႃးၼႆႉ ၶဝ်ၵျိူၵ်ႈထွမ်ႇဝႆႈၽြႃးၼၼ်ႉၼႃႇ ၼႃႇ။ ပေႃးဝႃႈၽႂ်လုၵ်ႉလႆႈ 4 မူင်းၼႃႇ ၵၢင်ၼႂ် 4 မူင်းၼႆႉ လုၵ်ႉဝႆႈၽြႃးၼႆႉ ႁၼ်ဢၵျူဝ်းၵမ်းလဵဝ်ဢႃႉ ၼႃႇ ႁၼ်ဢၵျူဝ်းၵမ်းလဵဝ်။ ငိုၼ်းၼႆႉမႃးၵူႈဝၼ်း လႆႈၵူႈဝၼ်း။ ယဝ်ႉၵေႃႈ ၵူၼ်းၵေႃႉၼၼ်ႉၵေႃႈ ၼႃႈၵၢၼ်ၵေႃႈငၢႆႈၵူႈမဵဝ်း ၼႃႈၵၢၼ်ၵေႃႈဢွင်ႇၵူႈမဵဝ်း ၼႃႈၵၢၼ်ၵေႃႈၶႅမ်ႉလႅပ်ႈၵူႈမဵဝ်း ယဝ်ႉၵေႃႈ ငိုၼ်းၵေႃႈလႆႈလီၵူႈဝၼ်း ၼႃႇ။ တႃႇတေလုၵ်ႉလႆႈ 4 မူင်းၼႆႉ လူဝ်ႇၼွၼ်းၸဝ်ႉၸဝ်ႉၶႃႈ လူဝ်ႇၼွၼ်းၸဝ်ႉၸဝ်ႉ။ ၵၢင်ၶမ်ႈၼႆႉ ႁဝ်းလူဝ်ႇၼွၼ်းၸဝ်ႉၸဝ်ႉ။ ပေႃးဝႃႈၵၢင်ၼႂ် 4 မူင်းၼႆႉ ႁဝ်းလူဝ်ႇလုၵ်ႉဝႆႈၽြႃး ၼႃႇ ဝႆႈၽြႃး။ ၵႃႈၼင်ႇႁဝ်းမေႃဝႆႈၼမ်ၼမ် လုၵ်ႉ 4 မူင်း လုၵ်ႉၵေႃႈ လၢင်ႉၼႃႈ ပေႃးလၢင်ႉၼႃႈယဝ်ႉၵေႃႈ ဝႆႈၽြႃးပဵၼ်ၸဝ်ႈ။ 4 မူင်းၼႆႉ လၢပ်ႈႁႅင်းၼႃႇ ပေႃးႁဵတ်းလႆႈၼႃႇ။ 08661443 ၼႆႉၸႂ်ႈလႄႈၶႃႈ။ 0884364599 ဢၼ်ၼႆႉၸႂ်ႈလႄႈၶႃႈ။ 0616927594 ဢၼ်ၼႆႉၵေႃႈၸႂ်ႈလႄႈၶႃႈ။ ပေႃႈသြႃႇၶၢႆဝိူဝ်းထူဝ်းပႃးၶႃႈႁႃႉ မႅၼ်ႈၼႃႇ ၶၢႆဢႃႈ။ ပေႃႈသြႃႇၶၢႆဝိူဝ်းထူဝ်း ၼိုင်ႈဢၼ် 1,500 ၼႃႇ ၼိုင်ႈဢၼ် 1,500 ၼိုင်ႈဢၼ်ၼႆႉ 1,500 ငိုၼ်းထႆးၼႃႇ။ ၵူၼ်းလုၵ်ႉ 4 မူင်းၼႆႉ ပဵၼ်သထေးၵူႈၵေႃႉ။ ၵူၼ်းဢၼ်မႃးႁပ်ႉၶူးတီႈပေႃႈသြႃႇၵႂႃႇၼႆႉ ဢၼ်ၶဝ်လုၵ်ႉ 4 မူင်း 4 မူင်းၼႆႉၼႃႇ ၶဝ်မီးငိုၼ်းတေႃႈလဵဝ်ၼႆႉ ငိုၼ်းၼႂ်းပၼ်းၶျီးၶဝ်ၼႆႉ မီး 700,000 800,000 မၢင်ၵေႃႉၵေႃႈမီး 2 လၢၼ်ႉ ငိုၼ်းၼႂ်းပၼ်းၶျီးၶဝ်ၼႃႇ။ ပေႃးၸႃႉဢၼ်လုၵ်ႉ 4 မူင်းၼႆႉ ၶဝ်ပဵၼ်သြႃႇၼႆႉ လႆႈငိုၼ်းလီၵူႈၵေႃႉၼႃႇ။ ၵူၺ်းၼႃႇ လႄႈ လူဝ်ႇလႆႈလုၵ်ႉၸဝ်ႉၸဝ်ႉ ၼွၼ်းၵေႃႈၼွၼ်းၸဝ်ႉၸဝ်ႉၼႃႇ။ ၵၢင်ၶမ်ႈၵေႃႈၼွၼ်းၸဝ်ႉၸဝ်ႉ ပေႃးၵၢင်ၼႂ် 4 မူင်းၼႆႉ ပုၵ်းၼႃႇလီႇဝႆႉ ပွင်ႇတိၵ်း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 ၼႆၵေႃႈ ႁဝ်းၵေႃႈလုၵ်ႉ လုၵ်ႉမႃးၵေႃႈ လၢင်ႉၼႃႈႁေ ၵိၼ်ၼမ်ႉႁေ မၢင်ၵေႃႉၵေႃႈၵိၼ်ၵႃႇၾီႇ မၢင်ၵေႃႉၵေႃႈဢၢပ်ႇၼမ်ႉႁေၼႆ ႁႂ်ႈတႃၼွၼ်းၸိုၼ်ႈၼၼ်ႉ ပေႃးလုၵ်ႉၵေႃႈဢၢပ်ႇၼမ်ႉ ၵိၼ်ၼမ်ႉ ၵိၼ်ၵႃႇၾီႇ ယဝ်ႉၵေႃႈဝႆႈၽြႃး။ ပေႃးလႆႈလုၵ်ႉ 4 မူင်းၼႆႉ ၶျၢမ်းသႃႇၵူႈၵေႃႉဢႃႈၼႃႇ မၢၵ်ႈမီးၵူႈၵေႃႉၶႃႈ။ 0989629946 ဢၼ်ၼႆႉလီဢႃႈ။ လႄႈၼေႃႈ ထူပ်းၵၼ်ၵႃႈၼႆႉၵၼ် မိူဝ်ႈၼႆႉ သြႃႇမိူင်းလီၵေႃႈ ဢၼ်တီႈပေႃႈမႄႈပီႈၼွင်ႉယွၼ်းမႃး ၵႃႇထႃႇၵေႃႈ လႆႈပၼ်ယဝ်ႉပုၵ်ႈၼိုင်ႈ၊ မိူဝ်ႈၽုၵ်ႈ တေၵႂႃႇပၼ်ထႅင်ႈပုၵ်ႈၼိုင်ႈၼႃႇ ၵႃႇထႃႇလီ။ မိူဝ်ႈၼႆႉၵေႃႈ တူၺ်းမၢႆၾူင်းႁေ ႁေႃးၵႃႇထႃႇႁေ 0976615978 9 0942125369။ ပေႃးၸႂ်ႉႁေ 3 လိူၼ်ၼိုင်ႈ ဢမ်ႇႁၼ်လွင်ႈလီၵေႃႈ ပႅတ်ႈတင်းသွင်ဢၼ်ၼႃႇ ၼႃႇ။ ၸႂ်ႉတူၺ်း 3 လိူၼ် တေႃႇထိုင် 6 လိူၼ် ပေႃးဢမ်ႇႁၼ်ၽွၼ်းလီၵေႃႈ ပႅတ်ႈ ယႃႇပေၸႂ်ႉႁိုင် ၼႃႇ ယႃႇပေၸႂ်ႉႁိုင်။ မၼ်းတင်းသွင်ဢၼ်ၼႃႇ ဢမ်ႇလီသေဢၼ် ဢမ်ႇလီသေဢၼ် တင်းသွင်ဢၼ် ဢမ်ႇလီသေဢၼ်။ 09764419899 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ပေႃးၽႂ်မီး 6776 ၼႆႉ ပိူၼ်ႈဝႃႈ မူၺ်ႉၵဝ်ႈၵွင်ၼႃႇ၊ မူၺ်ႉၵဝ်ႈၵွင် မူၺ်ႉလူင် 6776 ၼႆႉၼႃႇ။ ဢမ်ႇပႆႇထိုင်ၶိင်ႇတၢႆၵေႃႈ လႆႈတၢႆ၊ ဢမ်ႇပႆႇထိုင်ၶိင်ႇၽၢတ်ႇၵၼ်ၵေႃႈ လႆႈၽၢတ်ႇၵၼ်၊ ဢမ်ႇပႆႇထိုင်ၶိင်ႇၽၢတ်ႇၵၼ် ပႆႇထိုင်ၶိင်ႇပႅတ်ႈၵၼ်ၵေႃႈ လႆႈၽၢတ်ႇၵၼ်ပႅတ်ႈၵၼ်၊ ပႆႇထိုင်ၶိင်ႇတၢႆၵေႃႈ လႆႈတၢႆၵႂႃႇၼႃႇ။ မၼ်းပဵၼ် 7667 ၼႃႇ။ ပိူၼ်ႈၸႂ်ႉ 7667 ၼႆႉ ပိူၼ်ႈတိုၼ်းၸႂ်ႉ မၼ်းလီၵူဝ်ၼႃႇ။ 7667 3773 ၼႆႉ ပိူၼ်ႈၸႂ်ႉ ပိူၼ်ႈၸႂ်ႉလႄႈလႃႈ ပၼ်လၢႆၵေႃႈဢမ်ႇဢဝ်။ 0989629945 ဢၼ်ၼႆႉလီဢႃႈ လီၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ယွၼ်းႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇယိၼ်းၶဝ် ၵူႈၸဝ်ႈၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်း ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ် ၼမ်ၼမ်သေၵမ်းၶႃႈ။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ လႆႈၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၶႃႈသြႃႇမိူင်းလိၵ်ႈ တူၺ်းမၢႆၽူင်းၶႃႈ။ ပေႃးၶႂ်ႈလႆႈမၢႆၽူင်းၵေႃႈ ၵပ်းသိုပ်ႇမႃးၼႃႇ။ ၶႂ်ႈလႆႈမၢႆၽူင်းလီလီၵေႃႈလႆႈ၊ ၶႂ်ႈလႆႈၶူဝ်းသွင်ႇလီလီၵေႃႈလႆႈ၊ ၶႂ်ႈလႆႈၽြႃးတႃႇတေၵူဝ်းၵႂၢႆႇၵေႃႈလႆႈၼႃႇ၊ ၶႂ်ႈလႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸိူဝ်းၼႆႉၵေႃႈလႆႈၼႃႇ။ 0993836458 ဢၼ်ၼႆႉလီဢႃႈ။ 0628376158 ဢၼ်ၼႆႉ ဢဝ်ပႅတ်ႈႁႂ်ႈၶႃႈ ဢမ်ႇလီၶႃႈ ၼႃႇ ဢမ်ႇလီ။ ၶွပ်ႈၸႂ်ၶႃႈ။